ဢွၼ်တၢင်းသုတ်း ႁႂ်ႈတၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ပေႃးၽြႃးပဵၼ်ၸဝ်ႈ ဢမ်ႇမႄးႁႅၼ်းပၼ် ဢၶိင်ႇဢၶႂၢင်ႉၼႃႇ ႁဝ်းၶႃႈဢမ်ႇၸၢင်ႈလႆႈႁူပ်ႉထူပ်းၵၼ် ႁဝ်းၶႃႈဢမ်ႇၸၢင်ႈလႆႈႁဵတ်းဝတ်ႉၵူဝ်းၵွႆႇလူၺ်ႈၵၼ်ၶႃႈၼေႃႈ။ ဢၼ်ၼႆႉပဵၼ် ၵွပ်ႈပိူဝ်ႈၵျေးၸူးတၢင်းလီ ၽြႃးပဵၼ်ၸဝ်ႈ လူမ်ႉႁွပ်ႈႁဝ်းၶႃႈဝႆႉၼၼ်ႉလႄႈ ႁဝ်းၶႃႈမီးတၢင်းဢၼ်ယူႇလီၵိၼ်ဝၢၼ် ႁဝ်းၶႃႈမီးတီႈလႂ်တၢင်းလႂ်သေဢမ်ႇဝႃႈ ႁဝ်းၶႃႈလႆႈဢဝ်တၢင်းသၢႆလူမ်းၶႃႈၼေႃႈ လႆႈႁၼ်ၼႃႈၵၼ်ႁေ လႆႈပၼ်ဢဵၼ်ပၼ်ႁႅင်းၵၼ် လႆႈထွမ်ႇဢဝ်ၼုၵ်ႈပသမတြႃးၽြႃးပဵၼ်ၸဝ်ႈၼႆႉ ဢၼ်ၼႆႉပဵၼ်ၵျေးၸူးၽြႃးပဵၼ်ၸဝ်ႈလူၼ်ႉလူၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ဢွၼ်တၢင်းသုတ်း တၢင်ႇၵျေးၸူးၽြႃးပဵၼ်ၸဝ်ႈယူႇ ၶိုၼ်းတၢင်ႇၵျေးၸူးထိုင် ဢၶိင်ႇဢၶႃႇ ဢၼ်ၽြႃးပဵၼ်ၸဝ်ႈမႄးႁႅၼ်းပၼ်ႁဝ်းၶႃႈ ႁႂ်ႈလႆႈမႄးႁႅၼ်းႁူဝ်ၸႂ်ႁဝ်းၶႃႈသေလႄႈ တၵ်းတေထွမ်ႇဢဝ်ၼုၵ်ႈပၽြႃးပဵၼ်ၸဝ်ႈၼႆႉၵေႃႈ ၼင်ႇႁိုဝ်ၽြႃးပဵၼ်ၸဝ်ႈ ပေႃးတေမႄးႁႅၼ်းပၼ်ဢၶိင်ႇ သေဢမ်ႇၵႃး ၼိူဝ်ဢွၼ်ႊလၢႆႊ ဢၼ်သၢႆလူမ်းၸိူဝ်းၼႆႉသေဢမ်ႇဝႃႈၼေႃႈ ႁႂ်ႈလႆႈပဵၼ်ဢၼ်ၼပ်ႉၼွႆႉၶႃႈၼေႃႈ ႁႂ်ႈလႆႈပဵၼ်ဢၼ်လီၼႆ ႁဝ်းၶႃႈၵေႃႈယွၼ်းသူးယူႇ။ ၽြႃးပဵၼ်ၸဝ်ႈၵေႃႈ တေသုင်းၸိုဝ်ႈႁဝ်းၶႃႈယူႇ တေပၼ်တၢင်းလီယူႇၼႆၵေႃႈ ႁဝ်းၶႃႈယုမ်ႇယမ်ယူႇၶႃႈ။ မိူဝ်ႈၼႆႉၼေႃႈ ၵဝ်ၶႃႈၶႂ်ႈပၼ်ဢဵၼ်ပၼ်ႁႅင်း ဢၼ်လိူၵ်ႈၵဵပ်းဝႆႉၼႂ်း ယေႇရမိ ၵၼၢၼ်းလူင် 18 ၵၼၢၼ်းဢွၼ်ႇ 6 ဢိၵ်ႇတင်း ၼႂ်းၵျၢမ်းဢေႇသယႃႇ ၵၼၢၼ်းလူင် 64 ၵၼၢၼ်းဢွၼ်ႇ 8 ၶႃႈၼေႃႈ။ ၼမ်ႇပၢတ်ႈ 1 ၼႆႉပဵၼ် ယေႇရမိ ၼႂ်းၵျၢမ်းယေႇရမိ ၵၼၢၼ်းလူင် 18 ၵၼၢၼ်းဢွၼ်ႇ 6။ ၼမ်ႇပၢတ်ႈ 2 သမ်ႉ ၼႂ်းၵျၢမ်းဢေႇသယႃႇ ၵၼၢၼ်းလူင် 64 ၵၼၢၼ်းဢွၼ်ႇ 8 ယူႇၶႃႈ။ ထာဝရဘုရား မီးအမိန့်ကြောင့် မျိုးဣသရေလဝေ၊ ၵဝ်ဢမ်ႇႁဵတ်းတီႈသူလႆႈ မိူၼ်ၸိူဝ်ႉၼင်ႇဢၼ်ၸဝ်ႈမေႃႈၼၼ်ႉ ႁဵတ်းၼၼ်ႉႁိုဝ်။ မျိုးဣသရေလဝေ၊ ၸိူဝ်ႉၼင်ႇဢၼ်လိၼ်မေႃႈ မီးၵႃႈၼႂ်းမိုဝ်းၸဝ်ႈမေႃႈၼၼ်ႉ သူမီးယူႇၵႃႈတီႈမိုဝ်းၵဝ်ဢေႃႈ။ ၼႂ်းဝႃႈၼၼ်သေၵေႃႈ ထာဝရဘုရား တီႈၶႃႈ ၸဝ်ႈႁဝ်းပဵၼ်ပေႃႈၶႃႈၸဝ်ႈႁဝ်းၶဝ်တီႈၶႃႈဢေႃႈ။ ၶႃႈၸဝ်ႈႁဝ်းၶဝ်ပဵၼ်လိၼ်မေႃႈ လႄႈ ၸဝ်ႈႁဝ်းပဵၼ်ၸဝ်ႈမေႃႈၶႃႈ။ ၶႃႈၸဝ်ႈႁဝ်းၶဝ်ၵႃႈမီးၼၼ်ႉ ပဵၼ်လွင်ႈတၢင်းဢၼ်ၸဝ်ႈႁဝ်း ဢဝ်မိုဝ်းၸဝ်ႈႁဝ်းႁဵတ်းပၼ်တီႈၶႃႈဢေႃႈ။ ႁဝ်းၶႃႈ သူးတွင်းသၵ်ႉၵႃႇ ၼုၵ်ႈၵပတ်ႉၽြႃးပဵၼ်ၸဝ်ႈၵမ်းၶႃႈ။ ပေႃႈထႃႇဝရၽြႃးတီႈၶႃႈ တၢင်ႇၵျေးၸူးၸဝ်ႈႁဝ်းယူႇ။ ဢဝ်တၢင်းဝိၺိၺ်ႇမူတ်းၸၢင်ႇၸဝ်ႈႁဝ်း ဢွၼ်သူင်ႇၼႄတၢင်းသေယဝ်ႉ သုင်းတိုဝ်းသီသုၵ်းၶႃႈသေယဝ်ႉလႄႈ ၼင်ႇႁိုဝ်တၵ်းတေၽုၺ်ႇပၢတ်ႇ မွၵ်ႇလၢတ်ႈ ၼုၵ်ႈၵပတ်ႉတြႃးၽြႃးတေႃႇၸဝ်ႈလႆႈၼႆၵေႃႈ ၸဝ်ႈႁဝ်းပၼ်ဢဵၼ်ႁႅင်းႁဝ်းၶႃႈ ၵူႈၵေႃႉၵူၼ်းသေၵမ်း။ ႁႂ်ႈလႆႈ ၸိူဝ်းဢၼ်လႆႈထွမ်ႇငိၼ်း ၵူႈၵေႃႉၵူႈၵူၼ်းၼႆၵေႃႈ ႁႂ်ႈလႆႈထွမ်ႇဢဝ် လီလီငၢမ်းငၢမ်းသေဢမ်ႇၵႃး ႁႂ်ႈလႆႈႁူႉထွမ်ႇပွင်ႇလႅင်းသေယဝ်ႉ တၵ်းတေမႄးႁႅၼ်းႁူဝ်ၸႂ်ႁဝ်းၶႃႈလႆႈ ၵူႈမိူဝ်ႈၵူႈဝၼ်းၼၼ်ႉၼႆၵေႃႈ ၸဝ်ႈႁဝ်းပၼ်ဢဵၼ်ႁႅင်းသေၵမ်း။ ဢဝ်တင်း ၼုၵ်ႈၵပတ်ႉသမတြႃးၽြႃးပဵၼ်ၸဝ်ႈ ဢၼ်တေဢဝ်သုင်းတိုဝ်းၶႃႈသဝ်းသေလႄႈ တေလွတ်ႈၵႂၢမ်းၵႂႃႇၸိူဝ်းၼၼ်ႉ ဢိင်သွမ်ႇလႄႈ ၼႃႇမၸိုဝ်ႈသဵင်ၸဝ်ႈႁဝ်းလႄႈ သူးတွင်းသၵ်ႉၵႃႇယူႇ ၽြႃးပဵၼ်ၸဝ်ႈၵေႃႈၶႃႈတီႈၶႃႈ။ ဢႃႇမဵၼ်ႇ။ ႁူဝ်ၶေႃႈလူင်မိူဝ်ႈၼႆႉၼႆႉ ၶႃႈပၼ်ဝႆႉၵႂႃႇပဵၼ် ပုင်ႇႁၢင်ႈၶႃႈၼေႃႈ။ ႁူဝ်ၶေႃႈလူင်ၼႆႉ ပၼ်ဝႆႉပုင်ႇႁၢင်ႈ။ ႁဝ်းၶႃႈ ပေႃးဝႃႈၼေႃႈ ၼႂ်းမိသားစု ၵူၼ်းႁိူၼ်းႁဝ်းၶႃႈၼႆႉ ႁဝ်းၶႃႈ တေလႆႈႁူႉႁၼ်ယူႇၶႃႈၼေႃႈ။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈဢမ်ႇႁၼ်ပေႃႈမႄႈမၼ်းသေတႃႉၵေႃႈယဝ်ႉ မိူဝ်ႈဢၼ်ႁဝ်းၶႃႈႁၼ်လုၵ်ႈလၢင်းၼႆႉ သူပဵၼ်လုၵ်ႈၵေႃႉၼႆႉ ဢမ်ႇၸႂ်ႈႁႃႉ ၼႆၶႃႈၼေႃႈ။ ႁဝ်းၶႃႈၵႆႉလၢတ်ႈၸိူင်ႉၼႆၶႃႈၼေႃႈ။ ၵွပ်ႈသင်ၼႆ လုၵ်ႈလၢင်းၼႆႉ လႆႈၵႃႈၼေႃႈ ႁဝ်းၶႃႈႁၼ်လုၵ်ႈလၢင်း ဢၼ်ၸၢတ်ႈသႅင်ႇၸိူင်ႉၼႆ မၢင်ၽဝ်ႇမၢင်ပွၵ်ႈၼႆႉ မၼ်းၵေႃႈမိူၼ်ပေႃႈမၼ်းႁႃႉ မိူၼ်မႄႈမၼ်းႁႃႉ ၼႆၶႃႈၼေႃႈ။ ပုင်ႇႁၢင်ႈၵေႃႈမိူၼ်ၸိူင်ႉၼၼ်ၶႃႈ။ မၢင်ၽဝ်ႇမၢင်ပွၵ်ႈသမ်ႉ ၸႂ်သၽေႃးၶႃႈၼေႃႈ၊ ၸႂ်သၽေႃးၵေႃႈ ၵႂႃႇလႆႈပေႃႈမႄႈၵေႃႈမီးၶႃႈၼေႃႈ။ ၵွပ်ႈၼႆလႄႈ ၵႂၢမ်းတႆးႁဝ်းၶႃႈဝႃႈသင်ဝႆႉၼႆႉ မႄႈႁူဝ်ၸွၵ်းၵေႃႈ လုၵ်ႈႁူဝ်ၸွၵ်းဢေႃႈ ၼႆၶႃႈၼေႃႈ။ ၼႆႉ ဢၼ်ၼႆႉမၼ်းမီးဝႆႉၶႃႈၼေႃႈ၊ မႄႈႁူဝ်ၸွၵ်းၵေႃႈ လုၵ်ႈႁူဝ်ၸွၵ်းဢေႃႈၼေႃႈ။ ပေႃးဝႃႈ မႄႈလီၵေႃႈ လုၵ်ႈလီဢေႃႈ၊ ပေႃးဝႃႈ ပေႃႈလီၵေႃႈ လုၵ်ႈလီဢေႃႈ ၼႆၶႃႈၼေႃႈ။ ဢၼ်ၼႆႉပဵၼ်ၵႂၢမ်း ၼႂ်းၵႂၢမ်း ၶေႃႈၵႂၢမ်း သၵ်ႉၵပုင်ႇ တင်းမီးဝႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈလႆႈႁၼ်သင်ၼႆ ႁဝ်းၶႃႈႁၼ်လုၵ်ႈလၢင်းၵေႃႈ ႁၼ်ပေႃႈမႄႈၶႃႈၼေႃႈ။ ပေႃးဝႃႈ လုၵ်ႈလၢင်းလီၼႃႇၼႆ ဢေႃႈ ပေႃႈမႄႈၶဝ်သွၼ်လႆႈလီၵႄႈ ၼႆၶႃႈၼေႃႈ။ ႁိမ်းႁွမ်းၶဝ်ၵေႃႈလီဢိူဝ်ႈၼႆ ပေႃႈမႄႈၵေႃႈလီဢိူဝ်ႈၼႆ တူၼ်ၸႂ်မၼ်းၼႆႉလီဢိူဝ်ႈၼႆ ၵွပ်ႈပိူဝ်ႈ ၼေႃႈ ၶိူဝ်းမၼ်းၼႆႉ ပဵၼ်ၶိူဝ်းဢၼ်လီဢိူဝ်ႈၼႆ ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈလႆႈႁၼ်ၼႂ်းပီႈၼွင်ႉႁဝ်းၶႃႈ ႁိမ်းႁွမ်းႁဝ်းၶႃႈ ဢၼ်ႁဝ်းၶႃႈႁၼ်ၼႆႉၶႃႈၼေႃႈ။ ၵွပ်ႈၼႆလႄႈ ႁဝ်းၶႃႈ မိူဝ်ႈၼႆႉ ၼႂ်းတုၵ်ႉၵပသမတြႃး ၽြႃးပဵၼ်ၸဝ်ႈၼႆႉၵေႃႈ ၼႄႁဝ်းၶႃႈ သင်ႇသွၼ်ႁဝ်းၶႃႈဝႆႉၶႃႈ။ ႁဝ်းၶႃႈၽတ်းၵႂႃႇၼႂ်းၵျၢမ်းငဝ်ႈၵမ်ႇၽႃႇၵေႃႈ ႁဝ်းၶႃႈၸႃႉၵႂႃႇၵေႃႈ ႁဝ်းၶႃႈလႆႈႁၼ်လွင်ႈၽြႃးပဵၼ်ၸဝ်ႈ တၢင်းဢၼ်ၽြႃးပဵၼ်ၸဝ်ႈၽၢၼ်ႇသၢင်း။ ပေႃးႁဝ်းၶႃႈၽတ်းတေႃႇထိုင်ဢၼ်သုတ်းၵႂႃႇ ၼႂ်းၵျၢမ်းပျႃႇတိၵ်ႈၼႆႉၵေႃႈ ႁဝ်းၶႃႈလႆႈႁၼ်သၢင်း တၢင်းဢၼ်ၽြႃးပဵၼ်ၸဝ်ႈယုၵ်ႉသိမ်းဢဝ် တၢင်းဢၼ်လိုၼ်းၼင်ႇ ၽြႃးပဵၼ်ၸဝ်ႈၶႂ်ႈႁႂ်ႈႁဝ်းပဵၼ်ႁိုဝ်ၼႆ ႁဝ်းၶႃႈလႆႈႁၼ်တီႈၼႂ်းၵျၢမ်းပျႃႇတိၵ်ႈၶႃႈ။ ၵွပ်ႈၼႆလႄႈ ၼႂ်းသမၢတ်ႇၵျၢမ်းလိၵ်ႈႁဝ်းၶႃႈ မီး 66 ၼေႃႈ 66 ၵျၢမ်းၼႆႉ မၼ်းၸႂ်ႈလၢႆလၢႆလွၵ်းလွၵ်းၶႃႈ။ ဢၼ်ၶေႃႈလဵဝ်ၶေႃႈ ဢၼ်ၶေႃႈ ဢၼ်ၵူႈၶေႃႈၵူႈၶေႃႈၼႆႉ မၼ်းမီးဢထိပ်ႉပႄႇမၼ်းသေဢမ်ႇၵႃး ပၼ်ဢဵၼ်ႁႅင်းႁဝ်းၶႃႈ ၵူႈမိူဝ်ႈၵူႈဝၼ်း ၼင်ႇႁဝ်းၶႃႈပေႃးတေ ၼေႃႈ ဢဝ်ဢဵၼ်ဢဝ်ႁႅင်းလႆႈ ၼင်ႇႁဝ်းၶႃႈပေႃးတေမႄးတူဝ်မႄးၸႂ်ႁဝ်းၶႃႈလႆႈၼႆ ၽြႃးပဵၼ်ၸဝ်ႈ ပၼ်ဝႆႉၶႃႈၼေႃႈ။ ၵျၢမ်းလိၵ်ႈၼႆႉ မၼ်းဝႃႈ ၼေႃႈ ႁဝ်းၶႃႈမၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၶႃႈၽတ်းၵျၢမ်းလိၵ်ႈယူႇ ၵူၺ်းၵႃႈ ႁဝ်းၶႃႈမိူၼ်ၸိူင်ႉၼင်ႇ ႁဝ်းၶႃႈမီးဝိတယႃႉၶႃႈၼေႃႈ ႁဝ်းၶႃႈဝႃႈ မိူဝ်ႈၼႆႉ ႁဝ်းၶႃႈတေၽတ်းၵျၢမ်း ဢပႂ်ႉလူင် ဢၼ်ၼိုင်ႈ ၵူႈဝၼ်းၵူႈဝၼ်း ဢၼ်ၼိုင်ႈဢၼ်ၼိုင်ႈလႄႈ ၼေႃႈ ၵွပ်ႈပိူဝ်ႈတႃႇဝုၼ်ႇဝိတယႃႉလႄႈ ႁဝ်းၶႃႈၽတ်းၵေႃႈမီးၶႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁဝ်းႁဵတ်းသင်ၼႆ ၶႂ်ႈႁႂ်ႈႁဝ်းၶႃႈၽတ်းႁေသေဢမ်ႇၵႃး ႁႂ်ႈႁဝ်းၶႃႈၵျူဝ်ႉ ၼေႃႈ ႁဝ်းၶႃႈယႅမ်ႉ ၼုၵ်ႉၵပသမတြႃး ၽြႃးပဵၼ်ၸဝ်ႈၶႃႈ။ မၢင်ၽဝ်ႇမၢင်ပွၵ်ႈၼႆႉ ၼုၵ်ႉၵပသမတြႃး ၽြႃးပဵၼ်ၸဝ်ႈၼႆႉ မၼ်းၼႆႉဝၢၼ်ပုၼ်ႈတႃႇတူဝ်ၸဝ်ႈၵဝ်ႇၶႃႈ။ ၵွပ်ႈၼႆလႄႈ ပၼ်ဢဵၼ်ႁႅင်းႁဝ်းၶႃႈၼေႃႈ မိူၼ်ၸိူင်ႉၼင်ႇ ၼေႃႈ ယႃႈဢဵၼ်ႁႅင်းႁဝ်းၶႃႈသေလႄႈ ၽြႃးပဵၼ်ၸဝ်ႈ ၼေႃႈ လၢတ်ႈတေႃႇႁဝ်းၶႃႈ ပၼ်ဢဵၼ်ႁႅင်း ဢလူဝ်း ဝၢၼ်တူဝ်ဝၢၼ်ၸႂ် ၼေႃႈ မီးတၢင်းဢၼ်ၸူမ်းသႂ် ၸူမ်းၶိူဝ်း ၸိူဝ်းၼႆႉ ၼေႃႈ ၸူမ်း ၼႂ်းၸႂ်ၼႆႉ ဢလူဝ်း မီးတၢင်းဢၼ်ၸူမ်းသိူဝ်းၶႃႈ။ မၢင်ၽဝ်ႇမၢင်ပွၵ်ႈၼႆႉ ၼုၵ်ႉၵပတ်ႉၽြႃးပဵၼ်ၸဝ်ႈၼႆႉ ႁဝ်းၶႃႈၽတ်းၵႂႃႇၼႆႉ မၼ်းၶူမ်ၼႃႇၶႃႈ။ ႁဝ်းၶႃႈဢမ်ႇႁပ်ႉၶၢမ်ႇလႆႈ ႁဝ်းၶႃႈ ဢၼ်ၼႆႉ ဢမ်ႇသႅင်ႇၵၼ်ၼၼ်ႉၶႃႈ ၼေႃႈ။ ပေႃးဝႃႈၼႂ်းၵျၢမ်းလိၵ်ႈလၢတ်ႈဝႃႈ ပေႃးဝႃႈလၢတ်ႈႁႅင်းဝႃႈဢိတ်းၼႃႇ ၼေႃႈ ဢၼ်ႁဝ်းၶႃႈဢမ်ႇၸႂ်ႈၶေႃႈၵႂၢမ်းၸိူဝ်းၼႆႉ ပႃးမႃးႁႃႉၼႆ ႁဝ်းၶႃႈဢမ်ႇဝႃႈသင်။ ဢၼ်ၼႆႉလၢတ်ႈတေႃႇႁဝ်းဢမ်ႇၸႂ်ႈ ဢၼ်ၼႆႉလၢတ်ႈၵူၼ်းဢိသရေးလႃႉ ၼႆၶႃႈၼေႃႈ။ ႁဝ်းၶႃႈဢမ်ႇဝႃႈၸိူင်ႉၼၼ်။ တႄႉတႄႉမၼ်းၼႆႉ ၵူၼ်းမဵဝ်းဢိသရေးလႃႉ မိူဝ်ႈၶိင်ႇၼၼ်ႉၵေႃႈ ၽြႃးပဵၼ်ၸဝ်ႈလၢတ်ႈၵူၼ်းမဵဝ်းဢိသရေးလႃႉယူႇ။ မိူဝ်ႈၼႆႉၵေႃႈ ၽြႃးပဵၼ်ၸဝ်ႈလၢတ်ႈတေႃႇႁဝ်းၶႃႈယူႇၶႃႈ ၼေႃႈ။ ၵွပ်ႈၼႆလႄႈ မိူဝ်ႈၼႆႉ ၵဝ်ၶႃႈၵေႃႈ ၶႂ်ႈပၼ်ဢဵၼ်ပၼ်ႁႅင်း ဢဝ်တင်းၶေႃႈၵႂၢမ်းဢၼ်ဝႃႈ ပုင်ႇႁၢင်ႈ ၼေႃႈ ပုင်ႇႁၢင်ႈၼႆႉ ၶႃႈၶႂ်ႈပၼ်ဢဵၼ်ပၼ်ႁႅင်းယူႇၶႃႈၼေႃႈ။ ၼႂ်းၵျၢမ်းငဝ်ႈပၢင်ႇၵမ်ႇၽႃႇၼႆႉ ႁဝ်းၶႃႈႁၼ်သင် ၽြႃးပဵၼ်ၸဝ်ႈၽၢၼ်ႇသၢင်းၵမ်ႇၽႃႇလေႃးၵၶႃႈၼေႃႈ။ မိူဝ်ႈၽၢၼ်ႇသၢင်းၵူႈမဵဝ်းၵူႈမဵဝ်းယဝ်ႉသေယဝ်ႉ မၼ်းၽၢၼ်ႇသၢင်းၵူၼ်းၶႃႈၼေႃႈ။ မိူဝ်ႈဢၼ်မၼ်းၽၢၼ်ႇသၢင်းၵူၼ်းၼႆႉ ႁဝ်းၶႃႈတေတူၺ်းၼႂ်းၵျၢမ်းငဝ်ႈပၢင်ႇၵၼၢၼ်းလူင် 1 ၼႆႉတႄႉ ၽြႃးပဵၼ်ၸဝ်ႈဢဝ်သူပ်း ၼေႃႈ ဢဝ်သူပ်းသေလႄႈ ႁႂ်ႈပဵၼ်သေလႄႈ ၼေႃႈ မၼ်းၽၢၼ်ႇသၢင်းၵမ်ႇၽႃႇၶႃႈ။ မိူဝ်ႈဢၼ်ၽၢၼ်ႇသၢင်းၵူၼ်းၼႆႉ မၼ်းလၢတ်ႈသင် ႁဝ်းဢွၼ်ၵၼ်ၽၢၼ်ႇသၢင်း မိူၼ်ၸိူဝ်ႉၼင်ႇပုင်ႇႁၢင်ႈမၼ်းၼႆၶႃႈၼေႃႈ။ ႁဝ်းၶႃႈတေလႆႈႁၼ်ၼႂ်းၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 1 ၵၼၢၼ်းဢွၼ်ႇ 26 ၼႆႉ ႁဝ်းၶႃႈတေလႆႈႁၼ်သင် ၽြႃးပဵၼ်ၸဝ်ႈဝႃႈ ၼေႃႈ ႁဝ်းၽၢၼ်ႇသၢင်းမိူၼ်ၸိူဝ်ႉၼင်ႇပုင်ႇႁၢင်ႈႁဝ်းၼႆၶႃႈ။ ပေႃးႁဝ်းၽတ်းၵႂႃႇၼႂ်းၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 2 ၼႆႉ ႁဝ်းသမ်ႉတေလႆႈႁၼ်သင်ၼႆ ၽြႃးပဵၼ်ၸဝ်ႈဢဝ်မုၼ်လိၼ်သေယဝ်ႉလႄႈဝႃႈ ႁဵတ်းႁႂ်ႈမၼ်းပု ၼေႃႈ ၼဵဝ်သေယဝ်ႉ မၼ်းႁဵတ်းပုင်ႇႁၢင်ႈ ၵူၼ်းၸၢႆး ဢၼ်ဝႃႈပဵၼ်ဢႃႇတမ်ႇၶႃႈၼေႃႈ။ ဢဝ်လိၼ်ၼဵဝ်သေလႄႈ ႁဵတ်းပုင်ႇႁၢင်ႈ။ ၵွပ်ႈၼႆလႄႈ ႁဝ်းၶႃႈလူဝ်ႇႁူႉဝႃႈ ၼေႃႈ ၼႂ်းၵျၢမ်းငဝ်ႈၵမ်ႇၽႃႇ ၽြႃးပဵၼ်ၸဝ်ႈၽၢၼ်ႇသၢင်းၵူၼ်းႁဝ်းၶႃႈၼႆႉ ႁဝ်းၶႃႈလူဝ်ႇႁူႉဝႃႈ ၵူၼ်းႁဝ်းၶႃႈပဵၼ်ပုင်ႇႁၢင်ႈၽြႃးပဵၼ်ၸဝ်ႈၼႆ ယႃႇပေလိုမ်းၶႃႈ။ ဢၼ်ၼႆႉ ဢယေးယႂ်ႇၼႂ်းၸူဝ်ႈတႃႇဢသၢၵ်ႈ ၼေႃႈ ပီႈၼွင်ႉႁဝ်းၶႃႈ လိူဝ်တွၼ်းသေပိူၼ်ႈ ႁဝ်းၶႃႈ ၵူၼ်းဢၼ်ယုမ်ႇမၢတ်ႈၽြႃးပဵၼ်ၸဝ်ႈၼၼ်ႉၶႃႈ ႁဝ်းၶႃႈပဵၼ် ၶဝ်ၸိူဝ်းဢၼ်ၽၢၼ်ႇသၢင်း မိူၼ်ၸိူဝ်ႉၼင်ႇပုင်ႇႁၢင်ႈၽြႃးပဵၼ်ၸဝ်ႈယူႇ။ ၽြႃးပဵၼ်ၸဝ်ႈၽၢၼ်ႇသၢင်းၵူၼ်းသေယဝ်ႉလႄႈ မၼ်းဢဝ်ၸီႇဝဢသၢၵ်ႈ ဢဝ်ဝိၺိၺ်ႇမၼ်း ၼေႃႈ ၶၼ်ႇထႃႇလႆႈမႃးယဝ်ႉ မၼ်းဢဝ်ဝိၺိၺ်ႇမၼ်းၵေႃႈသၢင်းသႂ်ႇ ၸီႇဝဢသၢၵ်ႈၵေႃႈပဝ်ႇသႂ်ႇ။ ၵွပ်ႈၼႆလႄႈ မိူဝ်ႈဢၼ်ၽြႃးပဵၼ်ၸဝ်ႈၽၢၼ်ႇသၢင်းၵူၼ်းၼႆႉ ၼႂ်းတူဝ်ၶၼ်ႇထႃႇၵူၼ်းၼႆႉ မၼ်းမီးသင်ဝႆႉ ဢွၼ်တၢင်းသုတ်း မီးဝိၺိၺ်ႇၽြႃးပဵၼ်ၸဝ်ႈၶႃႈ။ ၼမ်ႇပၢတ်ႈ 2 မီးၸႂ်ဢသၢၵ်ႈဢၼ်ၽြႃးပဵၼ်ၸဝ်ႈပၼ်။ ၼမ်ႇပၢတ်ႈ 3 ဢၼ်ဝိၺိၺ်ႇတင်းၸႂ်ဢသၢၵ်ႈ တၵ်းတေယူႇလႆႈၼႆႉ ၶၼ်ႇထႃႇဢၼ်ဢဝ်လိၼ်ႁဵတ်းဝႆႉၼႆႉ ၽြႃးပဵၼ်ၸဝ်ႈ သၢင်းသႂ်ႇဝႆႉ ၵႃႈၼႂ်းၶၼ်ႇထႃႇဢၼ် မၼ်းဢဝ်ႁဵတ်းဝႆႉၼၼ်ႉၶႃႈ။ ၵွပ်ႈၼႆလႄႈ ၵူၼ်းႁဝ်းၶႃႈၼႆႉ ဝိၺိၺ်ႇ ၸႂ်တင်းၶၼ်ႇထႃႇၼႆႉ မၼ်းတိတ်းၸွမ်းၵၼ်ဝႆႉၶႃႈ။ ၵူၺ်းၵႃႈ ၵွပ်ႈပိူဝ်ႈၵူၼ်းႁဝ်းၶႃႈ တူၵ်းသုမ်း ၼႂ်းတၢင်းဢၼ်ၸုင်ၸၢမ်းယႃႈယုၵ်ႉၵႂႃႇၼၼ်ႉလႄႈ ႁဝ်းၶႃႈ ဢွၼ်တၢင်းၼၼ်ႉ ၵွပ်ႈပိူဝ်ႈဝိၺိၺ်ႇၽြႃးပဵၼ်ၸဝ်ႈ ၵႃႈမီးဝႆႉၵႃႈၼႂ်းႁဝ်းၼၼ်ႉလႄႈ ႁဝ်းၶႃႈၼႆႉပဵၼ် ၶဝ်ၸိူဝ်းဢၼ်တဵမ်ဝႆႉတင်းဢသၢၵ်ႈၶႃႈ။ ၵူၺ်းၵႃႈ မိူဝ်ႈဢၼ်ႁဝ်းၶႃႈတူၵ်းသုမ်းၵႂႃႇၼၼ်ႉ ၵူၼ်းႁဝ်းၶႃႈတူၵ်းသုမ်းၵႂႃႇၼၼ်ႉ ဢၼ်တဵမ်ဝႆႉတင်းဢသၢၵ်ႈထႃႇဝရၼၼ်ႉ ပဵၼ်ႁၢႆၵႂႃႇယဝ်ႉသေယဝ်ႉ မၼ်းပဵၼ်သင်ၵႂႃႇၼႆ မၼ်းမီးၵိုတ်းဢသၢၵ်ႈဢၼ် ဢသၢၵ်ႈလိပ်းဢၼ်ၼၼ်ႉၵူၺ်းၶႃႈၼေႃႈ။ ၸႂ်တင်းၶၼ်ႇထႃႇ ဢၼ်ဝိၺိၺ်ႇဢၼ်ၽြႃးပဵၼ်ၸဝ်ႈၼႆႉ မၼ်းတိတ်းတေႃႇလူၺ်ႈၵၼ်တင်းၵူၼ်းႁဝ်းၶႃႈၼႆႉ မၼ်းပဵၼ်တၢင်းဢၼ်ၶႂ်ႈလႆႈဢွၵ်ႇၼႂ်းတူဝ်ႁဝ်းၵႂႃႇၵၼ်ၶႃႈ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈ မၼ်းၶႂ်ႈႁႂ်ႈၵူၼ်းႁဝ်းၶႃႈ ၶိုၼ်းတေတိတ်းၸပ်းမၼ်းၶိုၼ်း ၼင်ႇႁိုဝ်မၼ်းတေ ပေႃးတေလႆႈလၢတ်ႈတေႃႇၵူၼ်းႁဝ်းၶႃႈၶိုၼ်းၼၼ်ႉၸိုင် မၼ်းၵေႃႈ ၼေႃႈ ပေႃးႁဝ်းၶႃႈတူၺ်း ၼႂ်းတမၢၵ်ႇႁဝ်းၼႆႉၶႃႈၼေႃႈ ၼႂ်းၵျၢမ်းၵဝ်ႇၼႆႉ ႁဝ်းၶႃႈတေလႆႈႁၼ် ၽြႃးပဵၼ်ၸဝ်ႈ ၼင်ႇႁိုဝ်တၵ်းတေလၢတ်ႈတေႃႇၵူၼ်းႁဝ်းၶႃႈ ၼင်ႇႁိုဝ်မၼ်းတေ ၼေႃႈ ၶိုၼ်းတေၵပ်းသိုပ်ႇၵၼ်လႆႈၼႆ ၽြႃးပဵၼ်ၸဝ်ႈလိူၵ်ႈၸဵပ်းဢၼ်ဝႃႈ ၼႂ်းၵူၼ်းၼမ်ၼႃႇ ၼေႃႈ ၼႂ်းၵူၼ်းၼမ်ၼႃႇ ၵူၼ်းမဵဝ်းၼမ်ၼႃႇၼၼ်ႉ ၽြႃးပဵၼ်ၸဝ်ႈၶႂ်ႈလၢတ်ႈတေႃႇ ႁႂ်ႈၵူၼ်းၵူႈမဵဝ်းၵူႈမဵဝ်း ပေႃးတေႁူႉၸၵ်းၽြႃးပဵၼ်ၸဝ်ႈၼႆႉ မၼ်းလိူၵ်ႈၸဵပ်းဢၼ်ဝႃႈပဵၼ်ၵူၼ်းဢိသရေးလႃႉၶႃႈ။ မၼ်းလိူၵ်ႈဢၼ်ဝႃႈပဵၼ်ၵူၼ်းဢိသရေးလႃႉသေလႄႈ ႁႂ်ႈလႆႈပဵၼ်ပုင်ႇသၢၵ်ႈသေႇ ဢၼ်ၽြႃးပဵၼ်ၸဝ်ႈမီးဢသၢၵ်ႈလိပ်း ၽြႃးပဵၼ်ၸဝ်ႈဢၼ်ပုင်ႇ ၽြႃးပဵၼ်ၸဝ်ႈဢၼ်ၵႄႇၶျွတ်ႈႁဝ်းၶႃႈလႆႈ ၼေႃႈ ပိုင်ႈႁဝ်းၶႃႈလႆႈၼႆႉ ၼႂ်းၵူၼ်းၼမ်ၼႃႇ ၵူၼ်းမဵဝ်းၼမ်ၼႃႇၼၼ်ႉ ၽြႃးပဵၼ်ၸဝ်ႈလိူၵ်ႈၸဵပ်းဝႃႈ ဢိသရေးလႃႉ ၵူၼ်းမဵဝ်းဢိသရေးလႃႉသေလႄႈ ႁႂ်ႈပဵၼ်ပုင်ႇသၢၵ်ႈသေႇ ပုၼ်ႈတႃႇၵူၼ်းၵမ်ႇၽႃႇႁဝ်းၶႃႈ ၼေႃႈ လိူၵ်ႈၸဵပ်းၶႃႈ။ ၵူၺ်းၵႃႈ ၵူၼ်းမဵဝ်းဢိသရေးလႃႉၶဝ်ၼႆႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈပၼ်တၢင်းလီၶဝ် ၽြႃးပဵၼ်ၸဝ်ႈဢုပ်ႉထိင်းၶဝ် လိူၵ်ႈၸဵပ်းၶဝ် ၵူၺ်းၵႃႈ ႁိုင်မႃးၼႆႉ ၽြႃးပဵၼ်ၸဝ်ႈ ၼေႃႈ ၶဝ်လိုမ်းၽြႃးပဵၼ်ၸဝ်ႈၵႂႃႇၶႃႈ။ လိုမ်းၽြႃးပဵၼ်ၸဝ်ႈသေလႄႈ ၶဝ်ႁဵတ်းသင်၊ ၶဝ်ၶႂ်ႈဝႆႈသႃၽြႃးတၢင်ႇသူႇတၢင်ႇပႃးၵေႃႈ ၶဝ်ႁဵတ်း ၼေႃႈ၊ ၶဝ်ၶႂ်ႈႁဵတ်းၽိတ်းႁဵတ်းၽၢၼ်တီႈၵႃႈတီႈၽြႃးပဵၼ်ၸဝ်ႈၸိူဝ်းၼႆႉၵေႃႈ မီးမႃးၶႃႈ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈ မၼ်းသင်ႇသွၼ်တီႈၵူၼ်းမဵဝ်းဢိသရေးလႃႉ ဢၼ်မိူဝ်ႈၵၼ်ႁဝ်းၶႃႈၽတ်းၵႂႃႇၼၼ်ႉၶႃႈၼေႃႈ။ သူထၢင်ႇဝႃႈသူၼႆႉၶိုၵ်ႉၼႃႇႁႃႉ၊ သူထၢင်ႇဝႃႈသူၼႆႉႁဵတ်းလႆႈၵူႈမဵဝ်းႁႃႉ ၼေႃႈ။ ၽြႃးပဵၼ်ၸဝ်ႈလိူၵ်ႈၸဵပ်းဢၼ်ၵူၼ်းမဵဝ်းဢိသရေးလႃႉၼၼ်ႉ ၵွပ်ႈပိူဝ်ႈဝႃႈၶဝ်ၵတ်ႉၶႅၼ်ႇၼႃႇလႄႈ ၽြႃးပဵၼ်ၸဝ်ႈလိူၵ်ႈၸဵပ်းဝႃႈႁႂ်ႈပဵၼ်ၵူၼ်းမဵဝ်းမၼ်း ဢမ်ႇၸႂ်ႈၶႃႈ။ ၶဝ်ဢမ်ႇမေႃသင် ၶဝ်ဢမ်ႇႁူႉသင်၊ ၽြႃးပဵၼ်ၸဝ်ႈလိူၵ်ႈၸဵပ်းဢၼ်ဢမ်ႇမေႃသင် ဢမ်ႇႁူႉသင်သေယဝ်ႉသေလႄႈ ႁႂ်ႈလႆႈၵူၼ်းၵူႈမဵဝ်း တၵ်းတေလႆႈႁၼ် ၽြႃးပဵၼ်ၸဝ်ႈပဵၼ်ၽြႃးဢၼ်တတ်းၼိူင်လႆႈၼၼ်ႉၶႃႈ။ ၵူၺ်းၵႃႈ ၵူၼ်းမဵဝ်းဢိသရေးလႃႉၶဝ်ၼႆႉ မိူဝ်ႈဢၼ်ၶဝ်ႁဵတ်းလႆႈမႃး မိူဝ်ႈဢၼ်ၶဝ်လႆႈၶၢမ်ႇတၢင်းလီမႃးၼၼ်ႉ ၶဝ်ႁဵတ်းသင်မႃးၼႆႉ ၶဝ်လိုမ်းၽြႃးပဵၼ်ၸဝ်ႈသေလႄႈ ၼေႃႈ ၶဝ်ဝႆႈပႅတ်ႈတီႈၽြႃးပဵၼ်ၸဝ်ႈၶႃႈ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈလၢတ်ႈလူၺ်ႈၵၼ်တင်း ပရေႃးၽႅတ်ႈ ၼေႃႈ ယေႇရမိသေယဝ်ႉလႄႈ သင်ႇသွၼ်ၵူၼ်းမဵဝ်းဢိသရေးလႄႈ ဢိသရေးလႃႉလႄႈဝႃႈသင်၊ သူလိုမ်းဝႃႈၵဝ်ပဵၼ် ၵေႃႉဢၼ်ႁဵတ်းမေႃႈ၊ သူပဵၼ်လိၼ်လဵဝ်ၵူၺ်းၼႃႇ။ မၼ်းပၼ်ဢုပမႃႇၶႃႈ။ မၼ်းၸႂ်ႉယေႇရမိၵႂႃႇလႄႇၵႃႈတီႈ ၵေႃႉဢၼ်ႁဵတ်းမေႃႈၼၼ်ႉၶႃႈၼေႃႈ။ သြႃႇၸၢႆးမူၼ်းႁဝ်းၶႃႈ မၼ်းတေၼႄပၼ်ၵႂႃႇၶႃႈၼေႃႈ။ ၵေႃႉဢၼ်ႁဵတ်းမေႃႈ မၼ်းၸႂ်ႉၵႂႃႇသေလႄႈ ၵႂႃႇတူၺ်းၶႃႈ။ သေယဝ်ႉလႄႈ မၼ်းသင်ႇသွၼ်ၵူၼ်းမဵဝ်းဢိသရေးလႃႉလႄႈဝႃႈသင်၊ သူၵေႃႈပဵၼ်လိၼ်လဵဝ်ၵူၺ်းဝႃႈ၊ ၵဝ်ပဵၼ်ၵေႃႉဢၼ်ႁဵတ်း ၵေႃႉဢၼ်ၵမ်လိၼ်လဵဝ်ၼႆႉသေလႄႈ ႁဵတ်းႁႂ်ႈလႆႈဢွၵ်ႇပုင်ႇႁၢင်ႈမႃးၼႆၶႃႈၼေႃႈ။ ၵွပ်ႈၼႆလႄႈ ႁဝ်းၶႃႈလႆႈႁၼ်သင်၊ မိူဝ်ႈၼႆႉ ၽြႃးပဵၼ်ၸဝ်ႈလၢတ်ႈတေႃႇႁဝ်းၶႃႈ ႁႂ်ႈႁဝ်းၶႃႈလႆႈႁူႉဝႃႈ ၽြႃးပဵၼ်ၸဝ်ႈၼႆႉ ႁႂ်ႈ ႁႂ်ႈႁဝ်းၶႃႈလႆႈႁူႉဝႃႈ ႁၼ်ယူႇၶႃႈၼေႃႈ၊ လႆႈငိၼ်းယူႇၶႃႈ။ လႆႈငိၼ်းယူႇၶႃႈ လႆႈငိၼ်းယူႇၶႃႈ။ ဢေႃႈၶႃႈ ၼေႃႈ။ ၽြႃးပဵၼ်ၸဝ်ႈလၢတ်ႈႁဝ်းၶႃႈ ၼႄႁဝ်းၶႃႈဝႃႈ ႁႂ်ႈလႆႈႁၼ်ဝႃႈ ၽြႃးပဵၼ်ၸဝ်ႈပဵၼ်ၵေႃႉဢၼ်ႁဵတ်းမေႃႈလိၼ်ၶႃႈ။ ၵေႃႉဢၼ်ပဵၼ်ႁဵတ်းမေႃႈ ႁဝ်းၶႃႈပဵၼ်လိၼ်လဵဝ်။ တၢင်းဢၼ်ပုင်ႇႁၢင်ႈဢၼ်ၽြႃးပဵၼ်ၸဝ်ႈႁဵတ်းၼႆႉၼေႃႈ မီးဝႆႉၼႂ်းမိုဝ်းမၼ်းၵူၺ်းၶႃႈ။ ၵွပ်ႈၼႆလႄႈ တၢင်ႇၵွႆႈလၢတ်ႈသင်ၼႆ ႁႂ်ႈၵူၼ်းမဵဝ်းဢိသရေးလၶဝ်ၼႆႉ ႁႂ်ႈလႆႈတူၵ်းတူဝ်ဝႃႈ သူၼႆႉဢမ်ႇၸႂ်ႈသင်ၼႆၶႃႈၼေႃႈ။ သူၼႆႉဢမ်ႇၸႂ်ႈသင်။ သေဢမ်ႇၵႃး ၼႂ်းၵျၢမ်းဢေႇသႃႇယႃႇ သမ်ႉၶိုၼ်းလၢတ်ႈသင်ၼေႃႈ။ ပရေႃးၾႅတ်ႉဢေႇသႃႇယႃႇ မၼ်းဝူၼ်ႉၶၢမ်ႇဝႃႈ ၸႂ်ႈၶႃႈဢေႃႈ ၼေႃႈ။ မိူဝ်ႈၸဝ်ႈဢေႇသႃႇယႃႇၼႆႉတႄႉၼေႃႈ မၼ်းဝႃႈသင် ၸႂ်ႈၶႃႈဢေႃႈ ၸဝ်ႈႁဝ်းပဵၼ်ၸဝ်ႈဢၼ်ႁဵတ်းမေႃႈ ၵဝ်ၶႃႈပဵၼ်ၵေႃႉဢၼ်ၶၢမ်ႇဢဝ် ဢၼ်ပဵၼ်လိၼ်လဵဝ်ၵူၺ်းၶႃႈ။ ၸဝ်ႈႁဝ်းပၼ်ၼေႃႈ ႁဵတ်းပုင်ႇႁၢင်ႈမဵဝ်းလႂ်ၵေႃႈ ႁဝ်းၶႃႈတေလႆႈႁၼ်ယူႇၼႆ ၽြႃးပဵၼ်ၸဝ်ႈၼေႃႈ မၼ်း ဢေႇသႃႇယႃႇၼႆႉ မၼ်းတိူင်ႇႁႃၽြႃးပဵၼ်ၸဝ်ႈသေလႄႈ မၼ်းၵေႃႈလၢတ်ႈတီႈၵူၼ်းမဵဝ်းဢိသရေးလယူႇၶႃႈ။ ၵွပ်ႈၼႆလႄႈ ႁဝ်းၶႃႈ ပီႈမူၼ်း တီႈၽႄႈၵၢၼ်ၼႆႉ ပႆႇလူဝ်ႇလႆႈမႃးၼေႃႈ၊ ႁဝ်းၶႃႈတေႁဵတ်းတၢင်းၼႆႉၵႂႃႇၵေႃႈ တေလီယူႇၼေႃႈ။ ၶႂ်ႈ share screen ၶႃႈၼေႃႈ။ ႁၼ်ယူႇၶႃႈ။ ႁၼ်ၶႃႈ။ ၼေႃႈ ၽြႃးပဵၼ်ၸဝ်ႈပဵၼ်ၽြႃးဢၼ်ႁဵတ်းမေႃႈၶႃႈၼေႃႈ၊ ႁဝ်းၶႃႈပဵၼ်လိၼ်လဵဝ်ၵူၺ်းၶႃႈ။ ၼင်ႇႁိုဝ်တၵ်းတေပဵၼ်မေႃႈဢၼ်ဢသုင်းယႂ်ႇၼေႃႈ ဢၼ်ႁဝ်းၶႃႈတေလႆႈသုမ်းတိုဝ်းၼၼ်ႉ ႁဝ်းၶႃႈလႆႈႁၼ်သင်ၼႆၼေႃႈ။ ႁဝ်းၶႃႈ ပေႃးႁဝ်းၶႃႈၵႂႃႇတူၺ်း တီႈဢၼ်ၶဝ်ႁဵတ်းမေႃႈၼႆႉၶႃႈၼေႃႈ ႁဝ်းၶႃႈတေလႆႈႁူႉၶႃႈ။ ၼင်ႇႁိုဝ်တၵ်းတေႁဵတ်းလႆႈမေႃႈၼႆႉ တီႈၼႂ်းလိၼ်ၼႆႉ မၼ်းမေႃမီးသၢႆးႁႃႉ၊ မၼ်းမေႃမီးလိၼ်ႁႃႉ၊ လိၼ်ဢၼ်ၵႅၼ်ႇႁႃႉ၊ မၢၵ်ႇႁိၼ်ႁႃႉၼေႃႈ၊ မၼ်းမီးဢမႆႉတယႆႉႁႃႉ၊ လႆႈၶိုင်ပႅတ်ႈမူတ်းမူတ်းၶႃႈၼေႃႈ။ မၼ်းလႆႈၶိုင်မူတ်းမူတ်းသေယဝ်ႉလႄႈ ဢဝ်တင်းၼမ်ႉသေလႄႈ ၼွၵ်းၼွၵ်းၼွၵ်းႁႂ်ႈမၼ်းၼေႃႈ ၼဵဝ် ဢဝ်တိၼ်ယဵပ်ႇၶႃႈၼေႃႈ။ ႁဝ်းၶႃႈလႆႈယၢမ်ႈႁၼ်ၶႃႈ တီႈဢၼ်ဝၢၼ်ႈၼေႃႈ ဢၼ်ႁဵတ်းမေႃႈၼႆႉမီးၶႃႈၼေႃႈ၊ တင်းၼမ်ႉၶမ်းၼႆႉ ႁဝ်းၶႃႈယၢမ်ႈၵႂႃႇလႄႇၶႃႈၼေႃႈ။ ဢလူဝ်း ၼင်ႇႁိုဝ်တၵ်းတေပဵၼ်မေႃႈႁူၺ်ႇၼိုင်ႈၼႆႉ ဢၼ်ပဵၼ်ၸဝ်ႈမေႃႈၼႆႉ လႆႈႁဵတ်းဢဝ်ပၼ်ဢၶိင်ႇၶႃႈ။ ၼႂ်းလိၼ်ၼႆႉ ပေႃးပႃးသၢႆး မၢၵ်ႇႁိၼ်မၢၵ်ႇသၢႆး သေဢမ်ႇၵႃး ပႃးယိူဝ်ႈမႃး ၸိူဝ်းၼႆႉၼႆၸိုင် ပေႃးႁဝ်းၶႃႈ ဢမ်ႇပၢႆႈ ဢမ်ႇဢဝ်ပၢႆႈပႅတ်ႈမူတ်းမူတ်းၼၼ်ႉ ႁဝ်းၶႃႈဢမ်ႇၸၢင်ႈႁဵတ်းၶႃႈ။ ပေႃးဢဝ်ပၢႆႈပႅတ်ႈ ၶိုင်ပႅတ်ႈမူတ်းမူတ်းယဝ်ႉသေယဝ်ႉၵေႃႈ ဢၼ်လိၼ် ဢၼ်ၽွင်လိၼ်ၼႆႉ ၼွၵ်းတင်းၼမ်ႉၶႃႈ။ ၼွၵ်းၼမ်ႉသေယဝ်ႉလႄႈ ဢဝ်တိၼ်ယဵပ်ႇ ယဵပ်ႇ ယဵပ်ႇယဝ်ႉၵေႃႈ ဢဝ်ၶွၼ်ႉၼေႃႈ ဢဝ်ၶွၼ်ႉတႅၼ်ႇၶႃႈၼေႃႈ ဢဝ်ၶွၼ်ႉတႅၼ်ႇ တႅၼ်ႇ တႅၼ်ႇ ႁႂ်ႈမၼ်းၼဵဝ်ၵႂႃႇယဝ်ႉသေယဝ်ႉၼႆ ၶဝ်ႁူမ်ႇဝႆႉၶိုၼ်း 2 ဝၼ်း 3 ဝၼ်းၶႃႈ။ တၢင်ႇၵႂႃႇၸႂ်ႉလႆႈ မိူၼ်ၸိူင်ႉၼင်ႇ ဢၼ်ႁဝ်းၶႃႈလႆႈႁၼ်ဝႆႉယၢမ်းၼႆႉၶႃႈၼေႃႈ။ ၶဝ်တၢင်ႇၼိူဝ် ဢၼ်ၸၢၵ်ႈဢၼ်ၶဝ်တေႁဵတ်းသေယဝ်ႉလႄႈ ဢဝ်ၼေႃႈ တေႁဵတ်းၼေႃႈ။ ၵမ်းၼႆႉ မိူဝ်ႈဢၼ်ၶဝ်ႁဵတ်းၼႆႉ မၼ်း မိူဝ်ႈဢၼ်ႁဵတ်းၼႆႉၵေႃႈ ၵေႃႉဢၼ်ႁဵတ်းမေႃႈၼၼ်ႉ မၼ်းမီးဝႆႉၼေႃႈ ယူႇပႃႇယုင်ႇမၼ်းၶႃႈၼေႃႈ။ ၶွၵ်ႈၼႆႉၼႆႉ ၵဝ်တေႁဵတ်းမေႃႈမွၵ်ႇယႃႈႁႃႉ ဢၼ်တေၽုၵ်ႇသွမ်ႈၼႆႉႁႃႉၼေႃႈ ပဵၼ်ထၢင်ၼမ်ႉႁႃႉၼေႃႈ မီးတီႈဢၼ်ပဵၼ်ၸဝ်ႈမေႃႈၼႆႉ ၼႂ်းႁူဝ်ၸႂ်မၼ်းမီးသင်ၵေႃႈ မၼ်းႁဵတ်းၶႃႈ။ ဢၼ်ပဵၼ်လိၼ်ၼဵဝ်ၼႆႉၼေႃႈ ႁဝ်းၶႃႈဢမ်ႇၸၢင်ႈလၢတ်ႈသင်ၶႃႈ။ မၢင်ၽွင်ႈမၢင်ပွၵ်ႈၵေႃႈ ၸဝ်ႈမေႃႈၼႆႉ ႁဵတ်းႁႂ်ႈမၼ်းႁၢင်ႈလီလီၵေႃႈ တေမီးယူႇၶႃႈၼေႃႈ။ ႁႂ်ႈမၼ်းႁၼ်လီလီသေယဝ်ႉလႄႈၼေႃႈ တေမီးယူႇၶႃႈ။ ၼင်ႇႁိုဝ်တေလႆႈဢွၵ်ႇမႃးပုင်ႇႁၢင်ႈၸိူဝ်းၼႆႉၼႆ လႆႈႁဵတ်းသင်ၼႆၼေႃႈ။ မိူၼ်ၸိူင်ႉၼင်ႇမိူၼ်ၵၼ်ဝႃႈ ၼွၵ်းဝႆႉယဝ်ႉသေယဝ်ႉၵေႃႈ တၢင်ႇၼိူဝ်ၶူင်ယဝ်ႉယဝ်ႉ ႁဵတ်းပုင်ႇႁၢင်ႈၸိူဝ်းၼႆႉယဝ်ႉၼေႃႈ ႁဵတ်းပုင်ႇႁၢင်ႈၵႂႃႇယဝ်ႉၼၼ်ႉၸိုင် လႆႈႁဵတ်းသင်ၼႆ လႆႈသႂ်ႇၼႂ်းၾႆးၶႃႈၼေႃႈ။ လႆႈသႂ်ႇၼႂ်းၾႆးမႆႈမႆႈသေယဝ်ႉလႄႈ ႁႂ်ႈလႆႈၼေႃႈ ႁႂ်ႈ ၼင်ႇႁိုဝ်တၵ်းတေၶၢမ်ႇၼႆၶႃႈၼေႃႈ လိၼ်လဵဝ်ၼႆႉ ပုင်ႇႁၢင်ႈဢၼ်မၼ်းႁဵတ်းၼႆႉ ၸဝ်ႈမေႃႈႁဵတ်းၼႆႉ တၵ်းတေဢွၵ်ႇပုင်ႇႁၢင်ႈသေဢမ်ႇၵႃးၼေႃႈ တၢၵ်ႇႁႅင်ႈယဝ်ႉၵေႃႈ သမ်ႉလႆႈႁဵတ်းသင် သႂ်ႇၼႂ်းမႆႈ ၾႆးမႆႈမႆႈၶႃႈၼေႃႈ။ သႂ်ႇၼႂ်းၾႆးမႆႈမႆႈယဝ်ႉၵေႃႈၼေႃႈ တၢင်ႇၵႂႃႇ ႁႂ်ႈမၼ်းယဵၼ်ယဝ်ႉ တၢင်ႇၵႂႃႇပုၵ်ႇဢွၵ်ႇပုင်ႇႁၢင်ႈၸိူဝ်းၼႆႉမႃးၶႃႈၼေႃႈ။ ဢၼ်တေဢွၵ်ႇပုင်ႇႁၢင်ႈၸိူဝ်းၼႆႉမႃး ၵွပ်ႈၼႆလႄႈ ႁဝ်းၶႃႈတေလႆႈႁၼ်သင်ၼႆ ႁဝ်းၶႃႈတူၺ်းၶႃႈၼေႃႈ။ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈၵေႃႈ ၽြႃးပဵၼ်ၸဝ်ႈၵေႃႈ ႁဵတ်းသင်ၼႆ ႁဵတ်းမၢင်ၽွင်ႈမၢင်ပွၵ်ႈ ၽြႃးပဵၼ်ၸဝ်ႈႁဵတ်းၼေႃႈ။ ႁဝ်းၶႃႈတေလႆႈႁၼ် မၢင်ၽွင်ႈမၢင်ပွၵ်ႈ မၢင်ၸိူဝ်းၼႆႉ ႁၢင်ႈလီၼႃႇ ႁၢင်ႈငၢမ်းၵႂႃႇၶႃႈၼေႃႈ။ မီးၶဝ်ဝႆႉတီႈဢၼ်သုင်ဢၼ်မျၢတ်ႈၶႃႈၼေႃႈ။ မၢင်ၽွင်ႈမၢင်ပွၵ်ႈၵေႃႈ မႃးပႅတ်ႈဝႆႉၼႂ်းၽူၼ်ၵေႃႈ တေမီးၶႃႈၼေႃႈ ၸႂ်ႉယူႇ ၵူၺ်းၵႃႈ ပႅတ်ႈဝႆႉၼႂ်းၽူၼ်ၵေႃႈမီး။ ၵူၺ်းၵႃႈ ဢၼ်ပဵၼ်လိၼ်လဵဝ်ၼႆႉ ႁဝ်းၶႃႈႁဵတ်း ႁဝ်းၶႃႈဢမ်ႇဝႃႈသင်လႆႈတီႈၽြႃးပဵၼ်ၸဝ်ႈၶႃႈ။ ၵဝ်ၶႃႈၶႂ်ႈပဵၼ်ၸိူင်ႉၼင်ႇဢၼ်ႁၢင်ႈလီလီၸိူင်ႉၼႆ ၽြႃးပဵၼ်ၸဝ်ႈ ႁဵတ်းသင်သမ်ႉႁဵတ်းၵဝ်ၶႃႈပဵၼ်ၸိူင်ႉၼႆလႃႇ၊ ႁဵတ်းသင်သမ်ႉဢဝ်ၵဝ်ၶႃႈပဵၼ်ၼေႃႈ မေႃႈဢၼ်ပိူၼ်ႈၽုၵ်ႇမွၵ်ႇယႃႈၵူၺ်းလႃႇၼေႃႈ။ ႁဝ်းၶႃႈၸၢင်ႈၶႄႉတီႈလၢတ်ႈယူႇ။ ၵူၺ်းၵႃႈ ႁဝ်းၶႃႈၵေႃႈပဵၼ်လိၼ်လဵဝ်ၵူၺ်းၶႃႈ။ ႁဝ်းၶႃႈမီးၼႂ်းမိုဝ်းၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈႁဵတ်းႁိုဝ်သေတႃႉၵေႃႈယဝ်ႉ ႁဝ်းၶႃႈလူဝ်ႇလႆႈထွမ်ႇဢဝ်ယူႇ ၶၢမ်ႇဢဝ်ယူႇၼႆ ႁဝ်းၶႃႈၼေႃႈ ၶႂ်ႈပၼ်ႁႅင်းယူႇ။ သမ်ႉၶိုၼ်းထႅင်ႈဢၼ်ၼိုင်ႈၼႆၼေႃႈ ႁဝ်းၶႃႈ ပေႃးႁဝ်းဢဝ်တၢင်းပုင်ႇႁၢင်ႈဢၼ်ၸိူဝ်းၼၼ်ႉသေလႄႈ ႁဝ်းၶႃႈတိတ်းတင်ႈၼေႃႈ ၸူဝ်ႈတႃႇဢသၢၵ်ႈၶရိၸ်ႈၼႃႇႁဝ်းၶႃႈၼၼ်ႉၸိုင် ႁဝ်းၶႃႈတေလႆႈႁၼ်သင် ၽြႃးပဵၼ်ၸဝ်ႈၵေႃႈ ၼင်ႇႁိုဝ်ႁဝ်းၶႃႈပေႃးတေမိူၼ်ပုင်ႇႁၢင်ႈမၼ်းၼၼ်ႉ ႁဝ်းၶႃႈ ၼႂ်းတူဝ်ႁဝ်းၶႃႈမီးဝႆႉၼေႃႈ မီးဝႆႉတၢင်းဢၼ်တေယႃႉတေယုပ်ႈၸိူဝ်းၼႆႉမီးဝႆႉၶႃႈ။ ၼင်ႇႁိုဝ်ၽြႃးပဵၼ်ၸဝ်ႈပေႃးတေၼေႃႈ ႁဵတ်းပုင်ႇႁၢင်ႈလႆႈၼၼ်ႉ ၼႂ်းႁဝ်းၶႃႈ ဢၼ်ပဵၼ်မၢၵ်ႇႁိၼ် ဢၼ်ပဵၼ်ဢမႆႉတႆႉယႆႉ ဢၼ်လီငၢမ်း မၼ်းမီးဝႆႉၶႃႈ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈတေႁဵတ်းသင်ၼႆႉ မၼ်းၶိုင်ပႅတ်ႈၼင်ႇႁိုဝ် တၵ်းတေ ႁဝ်းၶႃႈပေႃးတေပဵၼ်ၸိူဝ်းဢၼ်ၼေႃႈ ဢသုင်းၼေႃႈ ၶၢမ်ႇဢသုင်းလႆႈတီႈၽြႃးပဵၼ်ၸဝ်ႈၼၼ်ႉ ၼႂ်းမိူင်းၽြႃးပဵၼ်ၸဝ်ႈၼၼ်ႉ တူၵ်းတီႈလႂ်တၢင်းလႂ်သေဢမ်ႇဝႃႈ ၼင်ႇႁိုဝ်တၵ်းတေပဵၼ်ၶဝ်ၸိူဝ်းဢၼ် ပွင်ၵၢၼ်သႃႇသၼႃႇၽြႃးပဵၼ်ၸဝ်ႈလႆႈ ပႃးလႆႈၼႂ်းၼေႃႈ ၼႂ်းၵၢၼ်သႃႇသၼႃႇၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈႁဵတ်းသင်ၼႆ ၽြႃးပဵၼ်ၸဝ်ႈၶိုင်ပႅတ်ႈ ၼႂ်းဢၼ်တူဝ်ၸႂ်ႁဝ်းၶႃႈမီးဝႆႉ ဢၼ်မႃႇၼၸႂ်ၽႅၼ်သုင်ႁႃႉ၊ တၢင်းဢၼ်ဢမ်ႇလီဢမ်ႇငၢမ်း တၢင်းဢၼ်မေႃၽိတ်းပိူၼ်ႈႁႃႉ၊ တၢင်းဢၼ်ၼေႃႈ ပဵၼ်ဝေႇပဵၼ်ၽႆးၵႃႈတီႈပိူၼ်ႈႁႃႉ၊ တၢင်းတူႇတၢင်းၼဝ်ႈႁႃႉၼေႃႈ၊ ဢၼ်တေယႃႉယုပ်ႈတူဝ်ၶၼ်ႇထႃႇ ဢၼ်ပဵၼ်ပုင်ႇႁၢင်ႈၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈႁဵတ်းသင်ၼႆ မၼ်းၶိုင်ပႅတ်ႈမူတ်းမူတ်းၶႃႈ။ မၼ်းဢဝ်ပႆပႅတ်ႈလွႆးလွႆး လွႆးလွႆး မၼ်းတေၶိုင်ပႅတ်ႈႁဝ်းၶႃႈ။ မိူဝ်ႈဢၼ်ႁဝ်းၶႃႈ ၸဵၼ်းၸႃးတူၺ်းၶႃႈ မိူဝ်ႈဢၼ်ၽြႃးပဵၼ်ၸဝ်ႈၶိုင်ၼၼ်ႉၼေႃႈ ၵွပ်ႈၼႆလႄႈ ၸဝ်ႈယေႃးႁၢၼ်ႇ တၢင်ႇဝႃႈသင်ၼႆ ၵေႃႉဢၼ်တေမႃးထႅင်ႈ ဢၼ်ပဵၼ်ၸဝ်ႈယေႇသုၼၼ်ႉဝႃႈၼေႃႈ ၵေႃႉဢၼ်တေမႃးၼၼ်ႉ ၼႂ်းမိုဝ်းမၼ်းၼၼ်ႉ မၼ်းပႃးဢၼ်ၶိုင်မႃးဝႃႈ ဢၼ်မိူၼ်ၶိုင်ၶဝ်ႈသၢၼ်ၼၼ်ႉၶႃႈဝႃႈ မၼ်းတေၶိုင်ပႅတ်ႈဝႃႈ မၼ်းတေၽတ်းပႅတ်ႈၼေႃႈ မၼ်းတေတႅပ်းပႅတ်ႈၼၼ်ႉၶႃႈၼေႃႈ။ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈၼႆႉၵေႃႈ ၸဝ်ႈၶႃႈၽြႃးပဵၼ်ၸဝ်ႈၼႆႉၼေႃႈ ၸဝ်ႈၶႃႈၸဝ်ႈယေႇသုၼႆႉၵေႃႈ ပၼ်ဢဵၼ်ႁႅင်းႁဝ်းၶႃႈသေဢမ်ႇၵႃး တၢင်းဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉ မၼ်းၶိုင်ပႅတ်ႈၶႃႈ။ မိူဝ်ႈဢၼ်ၶိုင်ၼၼ်ႉ ႁဝ်းၶႃႈၸဵၼ်းၸႃးတူၺ်း ႁဝ်းၶႃႈတေမဝ်းၶႃႈၼေႃႈ ႁဝ်းၶႃႈမဝ်းၶႃႈ ႁဝ်းၶႃႈဝႃႈသင် ဢူဝ်ႈ ၽြႃးပဵၼ်ၸဝ်ႈ ႁဝ်းၶႃႈတေလႆႈႁၼ်ၸိူင်ႉၼႆၼႆႉ ဢလူဝ်း ၶႃႈဢမ်ႇၸုၵ်းၶၢမ်ႇလႆႈယဝ်ႉ ၶႃႈမဝ်းၼႃႇယဝ်ႉ ၶႃႈၶႂ်ႈတၢႆၼႃႇယဝ်ႉ မၢင်ၽွင်ႈမၢင်ၵေႃႉၼေႃႈ ၶႂ်ႈဢႅၼ်ႇပၢႆႈၸိူင်ႉၼႆၵေႃႈမီးၶႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈ လၢတ်ႈတေႃႇႁဝ်းၶႃႈယူႇမိူဝ်ႈၼႆႉ ဢၼ်မၼ်းၶိုင်ၼႆႉ မၼ်းၸႂ်ႈၵူၺ်းလၢႆလၢႆလွင်ႈလွင်ႈၶႃႈ။ ဢၼ်မၼ်းၶိုင်ၸိူဝ်းၼႆႉပဵၼ် တၢင်းဢၼ်မၼ်းၶႂ်ႈႁႂ်ႈႁဝ်းၶႃႈ မီးတၢင်းဢၼ် ၼိမ်သိမ်ႇဝႆႉ သေဢမ်ႇၵႃး မၼ်းၶႂ်ႈႁႂ်ႈႁဝ်းၶႃႈ ၼေႃႈ မူတ်းသႂ်မိူၼ်ၸိူင်ႉၼင်ႇမၼ်းၶႃႈ ၼေႃႈ။ ႁႂ်ႈလႆႈမူတ်းသႂ်သေလႄႈ ႁႂ်ႈလႆႈသုမ်းၼႂ်းၵၢၼ်သႃႇသၼႃႇၽြႃးပဵၼ်ၸဝ်ႈ မၼ်းသုမ်းတိုဝ်းႁဝ်းၶႃႈၸိူင်ႉၼႆယူႇၶႃႈ။ ႁဝ်းၶႃႈလူဝ်ႇဝူၼ်ႉၶၢမ်ႇၶႃႈ။ သေဢမ်ႇၵႃး လိၼ်မိူဝ်ႈဢၼ်မၼ်းၶိုင်ပႅတ်ႈၸိူဝ်းၼၼ်ႉၸိုင် မၼ်းဢဝ်ၼမ်ႉႁူတ်းၶႃႈ။ ဢၼ်ၼမ်ႉၼႆႉပဵၼ်ၼမ်ႉသင်ၼႆ ၼမ်ႉၼုၵ်ႈၵပတ်ႉၽြႃးပဵၼ်ၸဝ်ႈၶႃႈ။ ဢဝ်ၼမ်ႉၼုၵ်ႈၵပတ်ႉၽြႃးပဵၼ်ၸဝ်ႈသေလႄႈ ၼွၵ်ႈႁဝ်းၶႃႈၼေႃႈ။ ႁႂ်ႈႁဝ်းၶႃႈ ပေႃးတေ ၼေႃႈ မိုတ်ႈၵိုဝ်းတင်းၼုၵ်ႈၵပတ်ႉၽြႃးပဵၼ်ၸဝ်ႈၼႆႉ ၼွၵ်ႈႁဝ်းၶႃႈ။ ႁဝ်းၶႃႈမိုတ်ႈၵိုဝ်းတင်းၼုၵ်ႈၵပတ်ႉၽြႃးပဵၼ်ၸဝ်ႈမႃးယဝ်ႉၼၼ်ႉၸိုင် ၽြႃးပဵၼ်ၸဝ်ႈသမ်ႉဝႃႈသင် သမ်ႉႁဵတ်းသင် မၼ်းၼဵၵ်းၶႃႈၼႃႇ မၼ်းၼဵဝ် ႁဝ်းၶႃႈတေၼဵဝ်ၼႃႇ မၼ်းယဵပ်ႇဢဝ်တိၼ်ယဵပ်ႇၶႃႈ။ မၢင်ၽွင်ႈ ၸူဝ်ႈတႃႇဢသၢၵ်ႈၶရိတ်ႉယၢၼ်ႇႁဝ်းၶႃႈၼႆႉ ႁဝ်းၶႃႈဝႃႈ ႁဝ်းၶႃႈမူၼ်ႈပျေႃႇလူၺ်ႈၵၼ်တင်းၼုၵ်ႈၵပတ်ႉၽြႃးပဵၼ်ၸဝ်ႈယူႇ။ ႁဵတ်းသင်လႄႈ တၢင်းယၢပ်ႇတၢင်းၽိုတ်ႇႁဝ်းၶႃႈသမ်ႉမႃးထႅင်ႈလႃႇ။ ႁဵတ်းသင်လႄႈ ႁဝ်းၶႃႈသမ်ႉလႆႈၶၢမ်ႇတၢင်းဢၼ်ပိူၼ်ႈတဵၵ်းပိူၼ်ႈသွမ်းလႃႇ။ ႁဵတ်းသင်လႄႈ ႁဝ်းၶႃႈလႆႈၶၢမ်ႇတၢင်းဢၼ်ပိူၼ်ႈၺိတ်းႁဝ်းၶႃႈ ငႅၼ်းႁဝ်းၶႃႈလႃႇ။ တႄႉမၼ်းၼႆႉ ဢၼ်ၼႆႉပဵၼ် ၽြႃးပဵၼ်ၸဝ်ႈ မႄးႁႅၼ်းႁဝ်းၶႃႈ ၼင်ႇႁိုဝ်ႁဝ်းၶႃႈပေႃးတေ ယိၼ်းၸႅတ်ႈၼႂ်းၽြႃးပဵၼ်ၸဝ်ႈမႃး ၼင်ႇႁိုဝ်ႁဝ်းၶႃႈ ပေႃးတေပဵၼ်ၶဝ်ၸိူဝ်းဢၼ်ၼေႃႈ တီႈဢွၵ်ႇ ၽြႃးပဵၼ်ၸဝ်ႈ ၼင်ႇႁိုဝ် မၼ်းတေႁဵတ်းပုင်ႇႁၢင်ႈမၼ်း ဢၼ်သုမ်းယႂ်ႇၼၼ်ႉၼေႃႈ မၼ်းလွၵ်းႁဝ်းၶႃႈဝႆႉယူႇ။ မၼ်းဢဝ်တိၼ်ၼႄၵေႃႈတေမီးယူႇ၊ မၼ်းဢဝ်ဢၼ်တၢင်းဢၼ်ယႃႉ ဢၼ်ၼေႃႈ ဢၼ်တႅၼ်ႇၸိူဝ်းၼၼ်ႉၵေႃႈတေမီးယူႇ၊ ထုပ်ႉတႅၼ်ႇႁဝ်းၶႃႈၸိူဝ်းၼၼ်ႉၵေႃႈမီးယူႇၶႃႈ။ ဢၼ်ၸိူဝ်းၼၼ်ႉ မၼ်းႁဵတ်းႁႂ်ႈႁဝ်းၶႃႈယိၼ်းၸႅတ်ႈၶႃႈ၊ ႁႂ်ႈႁဝ်းၶႃႈမီးတၢင်းဢၼ် mature life ၼေႃႈ၊ ႁႂ်ႈႁဝ်းၶႃႈ ၼင်ႇႁိုဝ်တၵ်းတေယိၼ်းၸႅတ်ႈမႃးသေလႄႈ ႁဝ်းၶႃႈတၵ်းတေ တိူဝ်းသေလႄႈ ႁႂ်ႈလႆႈပဵၼ် ဢၼ်ပဵၼ်ၼုၵ်ႈၵပတ်ႉၽြႃးပဵၼ်ၸဝ်ႈ တၢင်းဢၼ်ႁဝ်းၶႃႈၼႆႉ ႁႂ်ႈလႆႈပဵၼ်ဢၼ်လဵဝ်ၵၼ်ၵၼ်ၶႃႈ။ ႁႂ်ႈလႆႈတိတ်း ႁႂ်ႈလႆႈပဵၼ်ဢၼ်လဵဝ်ၵၼ်ၵၼ်။ ၽြႃးပဵၼ်ၸဝ်ႈၶႂ်ႈႁႂ်ႈႁဝ်းၶႃႈပဵၼ်ဢၼ်လဵဝ်ၶႃႈ။ ၼုၵ်ႈၵပတ်ႉႁဝ်းၶႃႈၵိၼ်ယူႇၵူႈမိူဝ်ႈၵူႈဝၼ်း၊ ၼုၵ်ႈၵပတ်ႉၽြႃးပဵၼ်ၸဝ်ႈဢၼ်ပဵၼ်ၼမ်ႉ၊ ၼုၵ်ႈၵပတ်ႉၽြႃးပဵၼ်ၸဝ်ႈဢၼ်ပဵၼ်ၼမ်ႉၽိုင်ႈ ဢၼ်ၸိူဝ်းၼႆႉ ႁဝ်းၶႃႈၵိၼ်ယူႇၵူႈမိူဝ်ႈၵူႈဝၼ်း။ ၵူၺ်းၵႃႈ ႁဝ်းၶႃႈၵႆႉၵိၼ်ဝႃႈၵႄႈ ႁဝ်းၶႃႈဢမ်ႇၸႂ်ႈဢၼ် ၶႂ်ႈဝႃႈၼႆ တတူၺ်းတတႃးၼႆၶႃႈၼေႃႈ။ ၼေႃႈ မၼ်းဢမ်ႇၸႂ်ႈဢၼ်လဵဝ်။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈၼင်ႇႁိုဝ် ၼေႃႈ ၼုၵ်ႈၵပတ်ႉၽြႃးပဵၼ်ၸဝ်ႈ ဝိၺိၺ်ႇၽြႃးပဵၼ်ၸဝ်ႈ တင်းႁဝ်းၶႃႈၼႆႉ တၵ်းတေပဵၼ်ဢၼ်လဵဝ်ၵၼ်ၼၼ်ႉ ၽြႃးပဵၼ်ၸဝ်ႈ မၢင်ၽဝ်ႇမၢင်ပွၵ်ႈ မၼ်းဢဝ်တၢင်းယၢပ်ႇတၢင်းၽိုတ်ႇသေဢမ်ႇဝႃႈ တၢင်းဢၼ်ၼိၵ်ႉၸၵ်ႉငႅၼ်းသႄးသေဢမ်ႇဝႃႈ မၼ်းႁဝ်းၶႃႈလႆႈပဵၼ်ဢၼ်လဵဝ်လူၺ်ႈၵၼ်တင်းၽြႃးပဵၼ်ၸဝ်ႈၵႂႃႇၼၼ်ႉ မၼ်းမႄးႁႅၼ်းႁဝ်းၶႃႈယူႇၼႆ ႁဝ်းၶႃႈလူဝ်ႇဢဝ်ဢဵၼ်ဢဝ်ႁႅင်းၶႃႈ။ မိူဝ်ႈဢၼ်ႁဝ်းၶႃႈပဵၼ်ဢၼ်လဵဝ်ၵၼ်တင်းၽြႃးပဵၼ်ၸဝ်ႈၵႂႃႇၼၼ်ႉၸိုင် ၼေႃႈ ဢၼ်လဵဝ်ၵႂႃႇယဝ်ႉၼၼ်ႉၸိုင် မၼ်းႁဵတ်းသင်ဝႆႉတႄႉ ၼၢပ်ႇဝႆႉၶႃႈၼေႃႈ ၼၢပ်ႇဝႆႉထႅင်ႈၶႃႈ။ မိူဝ်ႈဢၼ်ၼၢပ်ႇဝႆႉၼႆႉ ၸူဝ်ႈတႃႇဢသၢၵ်ႈၶရိတ်ႉႁဝ်းၶႃႈၼႆႉ ၼိမ်သိမ်ႇဝႆႉၶႃႈၼေႃႈ ၼိမ်သိမ်ႇၶႃႈ။ ႁဝ်းၶႃႈဝႃႈ ဢလူဝ်း ၼိမ်သႂ်ႇဢႃႈ ၵျေးၸူးၽြႃးပဵၼ်ၸဝ်ႈၶႃႈ ႁဝ်းၶႃႈတေဝႃႈၸိူင်ႉၼႆၶႃႈၼေႃႈ ၼိမ်ဝႆႉ။ တႄႉတႄႉမၼ်းၼႆႉ ၽြႃးပဵၼ်ၸဝ်ႈႁႂ်ႈႁဝ်းၶႃႈႁဵတ်းသင် မၼ်းတေ မႄးပုင်ႇႁၢင်ႈမၼ်းၼၼ်ႉ မၼ်းႁႂ်ႈႁဵတ်းသင်ၼႆႉ မၼ်းႁႂ်ႈႁဝ်းၶႃႈၼိမ်ဝႆႉၵမ်းၼိုင်ႈၶႃႈၼေႃႈ။ 2 ဝၼ်းႁႃႉ 3 ဝၼ်းၼၼ်ႉ မၼ်းၼၢပ်ႇဝႆႉၶႃႈၼေႃႈ ၼၢပ်ႇဝႆႉၶႃႈ။ ယဝ်ႉၼၼ်ႉၸိုင် မၼ်းတေႁဵတ်းသင်ထႅင်ႈ မၼ်းဢဝ်မႃးယဝ်ႉၸိုင် မၼ်းထုပ်ႉထႅင်ႈၶႃႈၼေႃႈ မၼ်းထုပ်ႉထႅင်ႈယဝ်ႉ လႄႈၵေႃႈ ဢဝ်ၼမ်ႉသႂ်ႇထႅင်ႈယဝ်ႉၵေႃႈ တၢင်ႇၼိူဝ်ဢၼ်ၸၢၵ်ႈ ဢၼ်မိူဝ်ႈၵၼ်ၶၢၼ်ႉၼႄၼၼ်ႉၶႃႈၼေႃႈ တၢင်ႇၼိူဝ်ၸၢၵ်ႈၼၼ်ႉၶႃႈ။ တၢင်ႇၼိူဝ်ၸၢၵ်ႈၼၼ်ႉယဝ်ႉ တၢင်ႇၼိူဝ်မၼ်းပၼ်ႇၶႃႈၼေႃႈ ၸၢၵ်ႈၼႆႉမၼ်းပၼ်ႇ ၼႂ်းမိုဝ်းဢၼ်ၸဝ်ႈမေႃႈၼၼ်ႉ မၼ်းမီးလိၼ်ယူႇ မၼ်းမီးႁူဝ်ၸႂ်မၼ်း ဢၼ်ပဵၼ်ၸဝ်ႈမေႃႈၼႆႉ မၼ်းဝႃႈ မၼ်းတေႁဵတ်းမေႃႈသင်ၼႆႉ မၼ်းၵေႃႈပိူၼ်ႈၼႂ်းႁူဝ်ၸႂ်မၼ်း ပေႃးမီးဝႆႉၼၼ်ႉလႄႈ ဢၼ်ပဵၼ်လိၼ်လဵဝ်ၼႆႉ မၼ်းတၢင်ႇၼိူဝ်ၸၢၵ်ႈယဝ်ႉသေယဝ်ႉ ပၼ်ႇၶႃႈၼေႃႈ ပၼ်ႇၶႃႈ။ ႁဝ်းၶႃႈၸိၼ်းၸႃးတူၺ်းၶႃႈ ၼိမ်ယဝ်ႉၵေႃႈ ႁဝ်းၶႃႈၺႃးဢၼ်ထုပ်ႉထႅင်ႈ သမ်ႉပၼ်ႇထႅင်ႈ ႁဝ်းၶႃႈတေဝႃႈသင် ဢဝ် ၽြႃးပဵၼ်ၸဝ်ႈ ယႃႇပေႁႂ်ႈထုပ်ႉၺႃးထႅင်ႈသေပွၵ်ႈ ႁဝ်းၶႃႈ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈတေလၢတ်ႈၸိူင်ႉၼႆယူႇ။ ၵူၺ်းၵႃႈ ဢၼ်ၸိူင်ႉၼၼ်ၼႆႉ ၶႂ်ႈႁႂ်ႈႁဝ်းၶႃႈ ပဵၼ်ဢၼ်မေႃႈ ဢၼ်ႁၢင်ႈလီႁၢင်ႈငၢမ်း ဢၼ်သုမ်းတိုဝ်းလႆႈ ပုၼ်ႈတႃႇၵူၼ်းႁိူၼ်းၵူၼ်းယေးႁႃႉ ပုၼ်ႈတႃႇ ၼေႃႈ ပီႈၼွင်ႉ တီႈၸမ်တီႈၵႆႁႃႉ ၼေႃႈ ၼင်ႇႁိုဝ် တၵ်းတေပဵၼ်မေႃႈ ဢၼ်သုမ်းတိုဝ်းလႆႈၼၼ်ႉ ၽြႃးပဵၼ်ၸဝ်ႈ မႄးႁႅၼ်းႁဝ်းၶႃႈၶႃႈ။ ႁဝ်းၶႃႈလူဝ်ႇဝူၼ်ႉၶၢမ်ႇၵူၺ်းၶႃႈ ၼေႃႈ ႁဝ်းၶႃႈလူဝ်ႇဝူၼ်ႉၶၢမ်ႇၵူၺ်း။ ယဝ်ႉၵႂႃႇယဝ်ႉ ပဵၼ်မေႃႈယဝ်ႉ တၵ်းၼႂ်းလႅတ်ႇထႅင်ႈၶႃႈၼေႃႈ ႁႂ်ႈၺႃးဢၼ်မႆႈထႅင်ႈၶႃႈၼေႃႈ ႁႂ်ႈၺႃးဢၼ်မႆႈထႅင်ႈ။ ႁဝ်းတေဝႃႈ မႆႈဢိတ်းၵေႃႈ ႁဝ်းၶၢမ်ႇလႆႈယူႇ ႁဝ်းတေဝႃႈယူႇၶႃႈၼေႃႈ။ ၵွပ်ႈသင်ၼႆ မိူဝ်ႈဢၼ်တၵ်းလႅတ်ႇၼႆႉ ၼေႃႈ ဢၼ်မႆႈၼႆႉ ႁဵတ်းသင်ၼႆ ၶဝ်ဢမ်ႇတၵ်းလႅတ်ႇ လႅတ်ႇႁႅင်းႁႅင်းၶႃႈ ၶဝ်တၵ်းၼႂ်းႁူမ်ႈၶႃႈၼေႃႈ။ ဢဝ်ဢၼ်မႆႈယူႇ ၵူၺ်းၵႃႈ ဢဝ်သင်ႁူမ်ႇဝႆႉၼႆ ဝႆႉၼႂ်းႁူမ်ႈဝႆႉၶႃႈ ၼေႃႈ။ ႁဝ်းလႆႈႁၼ်ဢၼ်မႆႈယူႇ ၵူၺ်းၵႃႈ မီးတႂ်ႈႁူမ်ႈဝႆႉ။ ၵွပ်ႈၼႆလႄႈ ႁဝ်းၶႃႈဝႃႈသင် ႁဝ်းၶႃႈၸဵၼ်ႇၼႃႇဝႆႉယူႇၶႃႈၼေႃႈ။ ႁဝ်းၶႃႈၶၢမ်ႇ ဢူဝ်ႈ ၵျေးၸူးၽြႃးပဵၼ်ၸဝ်ႈ ႁဝ်းၶႃႈလႆႈယူႇၼႂ်းႁူမ်ႈဝႆႉ တူဝ်ႁင်းၵေႃႈဢွၵ်ႇမႃးယဝ်ႉ ႁဝ်းၶႃႈလႆႈယူႇၼႂ်းႁူမ်ႈဝႆႉယဝ်ႉ ႁဝ်းၶႃႈတၢင်ႇၵျေးၸူးၽြႃးပဵၼ်ၸဝ်ႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈဢမ်ႇၵိုတ်းၵၼ်ၼၼ်ႉၶႃႈ။ ၼင်ႇႁိုဝ်ႁဝ်းၶႃႈပေႃးတေသုမ်းတိုဝ်းသေတွၼ်းသေၵဝ်ႇၼၼ်ႉ မၼ်းႁဵတ်းသင်ၼႆ သႂ်ႇၼႂ်းၾႆးၶႃႈ ၼေႃႈ သႂ်ႇၼႂ်းၾႆး ၾႆးဢၼ်ဢူၼ်ႈဢူၼ်ႈၵူၺ်း ဢမ်ႇၸႂ်ႈၼႃႇ ၾႆးဢၼ်မႆႈမႆႈၶႃႈ ၼေႃႈ မၼ်းပဵၼ် ၼေႃႈ ယေႇသုမတ်ႉၶႃႈၼေႃႈ ၾႆးဢၼ်မႆႈမႆႈ သႂ်ႇဝၼ်းလဵဝ်ၵူၺ်း ဢမ်ႇၸႂ်ႈ မၼ်းသႂ်ႇ ၼေႃႈ ဢၢၼ်ႇၼႃႇရီႇမၼ်း ဢၢၼ်ႇဝၼ်းမၼ်း 2 ဝၼ်းၼႃႇ 3 ဝၼ်းၼႃႇ ဝႆႉႁေယဝ်ႉ မၼ်းဢဝ်ယိတ်ႉၾႆးမၼ်း လွႆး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  မၼ်းဢဝ်ဢွၵ်ႇၵမ်းလဵဝ်ၶႃႈၼေႃႈ။ ယိတ်ႉၾႆးမၼ်းယဝ်ႉၵေႃႈ ဝႆႉႁႂ်ႈမၼ်းလီၵႂႃႇယဝ်ႉ တမ်းၸႂ်ယဝ်ႉ ယဵၼ်ယဝ်ႉ တၢင်ႇၵွႆႈဢွၵ်ႇၼႂ်းၽူင်ၼေႃႈ ၼႂ်းဢၼ်ၾႆးမႃးၶႃႈ။ ဢၼ်ၼၼ်ႉ ႁဝ်းၶႃႈလႆႈႁၼ်ၶႃႈၼေႃႈ။ ႁဝ်းၶႃႈလႆႈၵႂႃႇလေႉလႃႇ တီႈဢၼ်ပိူၼ်ႈႁဵတ်းမေႃႈၼၼ်ႉၶႃႈ။ လႆႈႁၼ်ၼႆႉ ၵဝ်ၶႃႈၵေႃႈလႆႈႁၼ်မိူၼ်ၸိူင်ႉၼင်ႇၼေႃႈ ယေႇရမိ မိူဝ်ႈဢၼ်ၽြႃးပဵၼ်ၸဝ်ႈၵၼ်ႇၼႄမၼ်းၼၼ်ႉၼေႃႈ ႁဝ်းတူၺ်းၸိူင်ႉၼႆၼႃႇ ၵဝ်ၶႃႈၵေႃႈ သွၼ်ဢၢၼ်ႇဢဝ်တီႈ ဢၼ်ၵူၼ်းႁဵတ်းမေႃႈ မိူၼ်ၸိူင်ႉၼင်ႇ ယေႇရမိၶႃႈ။ မိူဝ်ႈၼႆႉ ၽြႃးပဵၼ်ၸဝ်ႈၵေႃႈလၢတ်ႈတေႃႇႁဝ်းၶႃႈ ၼင်ႇႁိုဝ်တၵ်းတေဢွၵ်ႇပုင်ႇႁၢင်ႈဢၼ်မၼ်းၼေႃႈ ပုင်ႇႁၢင်ႈမၼ်းၶႂ်ႈႁဵတ်းႁဝ်းၼၼ်ႉ ဢၼ်ဢသုင်းယႂ်ႇၼၼ်ႉ ႁဝ်းၶႃႈလူဝ်ႇဝုၼ်ႇၶၢမ်ႇဝႃႈ ဢေႃႈ မိူၼ်ၸိူင်ႉၼင်ႇၼေႃႈ ၸဝ်ႈဢီႇသႃႇယႃႉ ဝုၼ်ႇၶၢမ်ႇတီႈၽြႃးပဵၼ်ၸဝ်ႈ ၸႂ်ႈၶႃႈဢေႃႈ ၸဝ်ႈႁဝ်းပဵၼ် ၵေႃႉဢၼ်ႁဵတ်းမေႃႈ ၵဝ်ၶႃႈၼႆႉပဵၼ်လိၼ်လဵဝ်ၵူၺ်းၶႃႈ ၼႆၼေႃႈ။ ၸဝ်ႈဢီႇသႃႇယႃႉၼႆႉတႄႉ မၼ်းဝုၼ်ႇၶၢမ်ႇၸိူင်ႉၼႆၶႃႈ။ မိူဝ်ႈၼႆႉ ၸူဝ်ႈတႃႇဢသၢၵ်ႈႁဝ်းၶႃႈၵေႃႈ ႁဝ်းၶႃႈလူဝ်ႇဝုၼ်ႇၶၢမ်ႇဝႃႈ ၵဝ်ၶႃႈပဵၼ်လိၼ်လဵဝ် ၸဝ်ႈႁဝ်းပဵၼ်ၸဝ်ႈဢၼ်ႁဵတ်းမေႃႈယူႇၶႃႈ။ ၵွပ်ႈပိူဝ်ႈၼႆလႄႈ ဢၼ်ၼႆႉ ၽြႃးပဵၼ်ၸဝ်ႈသမ်ႉႁဵတ်းသင်လႄႈ ၵွပ်ႈပိူဝ်ႈမၼ်းၼေႃႈ သွၼ်ႁဝ်းၶႃႈ ၼင်ႇႁိုဝ် ႁဝ်းၶႃႈၼေႃႈ ၸူဝ်ႈတႃႇဢသၢၵ်ႈႁဝ်းၶႃႈၼႆႉ ပေႃးတေပဵၼ်ၶဝ်ၸိူဝ်းဢၼ်ၶဝ်ႈဢသုင်းတီႈၽြႃးပဵၼ်ၸဝ်ႈ မိူၼ်ၸိူင်ႉၼင်ႇ မိူဝ်ႈဢၼ်ၸဝ်ႈၼၼ်ႉၶႃႈလၢတ်ႈမႃးၼၼ်ႉ မိူဝ်ႈၸဝ်ႈၼႆႉ ၽြႃးပဵၼ်ၸဝ်ႈမီးၼႂ်းႁဝ်းဝႆႉယူႇၼေႃႈ။ ၵူၺ်းၵႃႈ တၢင်းဢၼ်ၸုင်ႇၸၢမ်း ႁဝ်းဢမ်ႇၶၢမ်ႇလႆႈ တၢင်းဢၼ်ၸုင်ႇၸၢမ်းၼၼ်ႉလႄႈ ဢၼ်ၽြႃးပဵၼ်ၸဝ်ႈလႆႈယၢၼ်ၵၼ်တၼ်းႁဝ်းၵႂႃႇၸိူဝ်းၼၼ်ႉ ၽြႃးပဵၼ်ၸဝ်ႈၶႂ်ႈၶဝ်ႈမႃးယူႇၵႃႈၼႂ်းႁဝ်းၶိုၼ်းၼၼ်ႉၸိုင်ၼေႃႈ ၽြႃးပဵၼ်ၸဝ်ႈၵေႃႈပွႆႇၸႂ်ႉ ဢၼ်ပဵၼ်လုၵ်ႈၽြႃးပဵၼ်ၸဝ်ႈ ၸဝ်ႈၶႃႈၸဝ်ႈယေႇသု လူင်းမႃးၵႃႈတီႈမိူင်းၼေႃႈ ၼႂ်းၵမ်ႇၽႃႇသေလႄႈ မႃးၶၢမ်ႇဢဝ်ပဵၼ်ၼေႃႈ ၵူၼ်းသေယဝ်ႉ တၢင်ႇၵွႆႈလၢတ်ႈတေႃႇၼေႃႈ ၼင်ႇႁိုဝ်တေလႆႈၶဝ်ႈယူႇၼႂ်းႁဝ်းမႃးၼၼ်ႉ မၼ်းမႃးၶၢမ်ႇပဵၼ်ၵူၼ်းၶႃႈ ဢဝ်လုၵ်ႈၸၢႆး ႁႂ်ႈလႆႈပဵၼ် ၶႂ်ႈဝႃႈပဵၼ်ၼေႃႈ မႃးဢဝ်ၵႄႇသေ ၶျွတ်ႈဢဝ်ႁဝ်းၶႃႈၼႆႉၼေႃႈ သူင်ႇလုၵ်ႈၸၢႆးမၼ်းမႃးၶႃႈ။ မိူဝ်ႈဢၼ်ၸဝ်ႈၶႃႈၸဝ်ႈယေႇသု လုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉ မၼ်းဝႃႈသင် ၵဝ်တေဢဝ်ဝိၺိၺ်ႇမူၼ်းၸၢင်ႇၽြႃးပဵၼ်ၸဝ်ႈ ဝိၺိၺ်ႇဢၼ်ၽြႃးပဵၼ်ၸဝ်ႈပၼ်ၵႃႈတီႈမၼ်းၼႃႇ တေသူင်ႇတီႈႁဝ်းၶႃႈမႃး။ ႁဝ်းၶႃႈလူဝ်ႇႁဵတ်းသင် ႁဝ်းၶႃႈလူဝ်ႇပႂ်ႉၼႆၶႃႈၼေႃႈ။ ၼင်ႇႁိုဝ်ဝိၺိၺ်ႇၽြႃးပဵၼ်ၸဝ်ႈ ပေႃးတေလႆႈၼႆ ႁဝ်းၶႃႈလူဝ်ႇပႂ်ႉ။ ၸဝ်ႈၶႃႈၸဝ်ႈယေႇသု သင်ႇသွၼ်ၸိူင်ႉၼႆၶႃႈ။ မိူဝ်ႈဢၼ်တပႄးမၼ်းၸိူဝ်းၼၼ်ႉ ပႂ်ႉယူႇၼၼ်ႉ ဝိၺိၺ်ႇၽြႃးပဵၼ်ၸဝ်ႈ လူင်းမႃးသေလႄႈ ၼေႃႈ ၵိင်းဝွတ်ႈယဝ်ႉသေယဝ်ႉ တၼ်းၶူဝ်းဝိၺိၺ်ႇၽြႃးပဵၼ်ၸဝ်ႈၼႆႉ ႁဵတ်းၵၢၼ်ၼႂ်းႁဝ်းၶႃႈ။ ႁဝ်းၶႃႈဝႃႈ ႁဝ်းၶႃႈလႆႈဝိၺိၺ်ႇၽြႃးပဵၼ်ၸဝ်ႈယဝ်ႉလႄႈ ႁဝ်းၶႃႈတေပဵၼ်ၶဝ်ၸိူဝ်းဢၼ်ၼေႃႈ မီးၵႃႈၼိူဝ်ပိူၼ်ႈၼႃႇၽေးႁႃႉ ဢမ်ႇၸႂ်ႈၶႃႈ။ ႁဝ်းၶႃႈၽတ်းၼႂ်း ဝုတ်ႉထုတမၢၼ်ႇၸဝ်ႈၼၼ်ႉ ႁဝ်းၶႃႈတေလႆႈႁၼ် ၸဝ်ႈတမၢၼ်ႇၸဝ်ႈၸိူဝ်းၼၼ်ႉ ၸူဝ်ႈတႃႇဢသၢၵ်ႈၶဝ်ၼႆႉ မိူဝ်ႈဢၼ်လႆႈၶၢမ်ႇဢဝ်ဝိၺိၺ်ႇၽြႃးပဵၼ်ၸဝ်ႈယဝ်ႉၵေႃႈ တၼ်းၶူဝ်းၵေႃႈမီးယူႇ ၵူၺ်းၵႃႈ တၢင်းယၢပ်ႇတၢင်းၽိုတ်ႇၵေႃႈ ၶဝ်လႆႈထူပ်းၺႃးၶႃႈ။ တၢင်းဢၼ်ၶဝ်ၼေႃႈ လႆႈၺႃးပိူၼ်ႈပေႃႉပိူၼ်ႈယမ်ႉၵေႃႈ တေလႆႈၺႃး။ တၢင်းဢၼ်ပိူၼ်ႈတီႉၶဝ်သေလႄႈ သႂ်ႇၼႂ်းထွင်ႇဢၶျုၵ်ႉသေယဝ်ႉလႄႈ ၼေႃႈ တီႉဝႆႉၵေႃႈ မီးဝႆႉယူႇၶႃႈ။ ၵွပ်ႈၼႆလႄႈ ၼေႃႈ ႁဝ်းၶႃႈ လူဝ်ႇဝူၼ်ႉၶၢမ်ႇဝႃႈ ႁဝ်းၶႃႈၵေႃႈ ၼေႃႈ ဝိၺိၺ်ႇၽြႃးပဵၼ်ၸဝ်ႈၵေႃႈ မီးၼႂ်းႁဝ်းယူႇ။ ႁဝ်းၶႃႈဝႃႈ ႁဝ်းၶႃႈဢမ်ႇထူပ်းၺႃး ၽေးတုၵ်ႉၶႁႃႉ ဢမ်ႇၸႂ်ႈၶႃႈ။ ၽြႃးပဵၼ်ၸဝ်ႈ ၼင်ႇႁိုဝ်ႁဝ်းၶႃႈ ပေႃးတေၸိၼ်းၸႅတ်ႈၼႂ်းၽြႃးပဵၼ်ၸဝ်ႈၼၼ်ႉၸိုင် ၽြႃးပဵၼ်ၸဝ်ႈႁဝ်းၶႃႈ ၼေႃႈ ႁႂ်ႈႁဝ်းၶႃႈလႆႈႁၼ် လႆႈထူပ်းၺႃး မၢင်ၽွင်ႈမၢင်ပွၵ်ႈၵေႃႈ တေၺႃးပိူၼ်ႈသႄႉပိူၼ်ႈသွမ်းယူႇ မိူၼ်ၸိူင်ႉၼင်ႇ ၼေႃႈ တမၢၼ်ႇၸဝ်ႈၸိူဝ်းၼၼ်ႉယူႇၶႃႈ ၼေႃႈ။ ပိူၼ်ႈသႄႉပိူၼ်ႈသွမ်းၵေႃႈ တေလႆႈၺႃးယူႇ၊ ပိူၼ်ႈပေႃႉၵေႃႈ တေလႆႈၺႃးယူႇ။ လိူဝ်သေၵေႃႈ ပိူၼ်ႈတီႉပိူၼ်ႈယႅပ်ႈသေလႄႈ သႂ်ႇၼႂ်းထွင်ႇဝႆႉၵေႃႈ တေလႆႈယူႇ။ မၢင်ၽွင်ႈမၢင်ပွၵ်ႈ တေလႆႈၺႃးတၢင်းဢၼ်ပိူၼ်ႈႁႅမ်တၢႆၵေႃႈ တေမီးယူႇ။ ၵူၺ်းၵႃႈ ၵွပ်ႈပိူဝ်ႈဝိၺိၺ်ႇၽြႃးပဵၼ်ၸဝ်ႈ ပေႃးမီးဝႆႉၼႂ်းႁူဝ်ၸႂ်ႁဝ်းၶႃႈယဝ်ႉၼၼ်ႉလႄႈ ၼေႃႈ ႁဝ်းၶႃႈပဵၼ်သင်ၼႆ ဢသၢၵ်ႈလိပ်းဝႆႉတႃႇသေႇၶႃႈ။ ဢသၢၵ်ႈလိပ်း။ ၵွပ်ႈၼႆလႄႈ ၸဝ်ႈယေႇသုမၼ်းသင်ႇသွၼ် ၼေႃႈ ၸဝ်ႈယေႇသုမၼ်းသွၼ် တပႄးမၼ်း ၵူႈၵေႃႉၵူႈၵူၼ်း မၼ်းလၢတ်ႈသင် သူၼႆႉ ပဵၼ်ဢၼ်လႅင်းၶႃႈ ၼေႃႈ ပဵၼ်ဢၼ်လႅင်း သူပဵၼ်ဢၼ်လႅင်းလေႃးၵဢေႃႈ။ ၼင်ႇႁိုဝ်ပိူၼ်ႈပေႃးတေႁၼ်ဢၼ်လႅင်းသူၼႆႉဝႃႈ ၼေႃႈ ၸဝ်ႈႁိူၼ်းၼႆႉ မၼ်းဢဝ် ၼေႃႈ ဢၼ်ဝၢၼ်ႇၾႆးဢၼ်လႅင်းၼႆႉ မၼ်းဢဝ်သႃႉႁူမ်ႇဝႆႉ မၼ်းတၢင်ႇဝႆႉၵႃႈၼိူဝ် ႁႂ်ႈပိူၼ်ႈႁၼ်ၼႆၶႃႈဝႃႈ ႁႂ်ႈလႆႈပိူၼ်ႈပေႃးတေလႆႈႁၼ် ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈၼႆႉ ၼင်ႇႁိုဝ်ဢၼ်လႅင်းၽြႃးပဵၼ်ၸဝ်ႈ ပေႃးတေႁၼ်ၼႂ်းႁဝ်းၶႃႈၼႆႉၵေႃႈ ႁဝ်းၶႃႈလူဝ်ႇမႄးႁႅၼ်းၶႃႈ။ ႁဝ်းၶႃႈ ၼေႃႈ လူဝ်ႇမႄးႁႅၼ်းႁူဝ်ၸႂ်ႁဝ်းၶႃႈ။ ၵေႃႈၶႃႈၶႂ်ႈၼႄထႅင်ႈ ၼေႃႈ ထႅင်ႈဢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉပဵၼ် ႁဝ်းၶႃႈတေလႆႈႁၼ်သင်ၼႆ ႁဝ်းၶႃႈတေလႆႈႁၼ် ပုင်ႇႁၢင်ႈ ဢၼ်ၼႆႉၼေႃႈ မၢၵ်ႇပၵ်းၶႃႈၼေႃႈ မၢၵ်ႇပၵ်း။ ဢၼ်ၼႆႉ ႁဝ်းၶႃႈတေႁၼ် ၼႂ်းမၼ်းၼႆႉ မၼ်းမီးမဵတ်ႉမၼ်းၶႃႈ မဵတ်ႉၽၼ်းမၼ်းမီးဝႆႉၶႃႈၼေႃႈ မဵတ်ႉၽၼ်းမၼ်းမီးဝႆႉ ၼိူဝ်ႉမၼ်းၼႆႉ ၼႃၼႃၼႆႉ ႁဝ်းၶႃႈတေလႆႈႁၼ်ၶႃႈၼေႃႈ။ ယၢမ်းၼႆႉ ႁဝ်းၶႃႈတေလႆႈႁၼ်သင်ၼႆ ပေႃးဝႃႈ ၼူဝ်ႇဝႅမ်ႇပႃႇမႃး ၶဝ်ဝႃႈ ႁေႃးလူဝ်ႇဝိၼ်းၶႃႈၼေႃႈ ႁေႃးလူဝ်ႇဝိၼ်း။ ဢၼ်ၼၼ်ႉ ပီႈမူၼ်းဝႃႈ သျီႇတလႃႇ ႁေႃးလူဝ်ႇဝိၼ်း ပုင်ႇသျီႇတလႃႇ ဢၼ်ၼၼ်ႉၼႃႇ ပီႈမူၼ်း ၸႅတ်ႈၼေႃႈ။ ၼေႃႈ ဢၼ်ပုင်ႇႁၢင်ႈဢၼ်ၼႆႉၶႃႈၼေႃႈ ႁေႃးလူဝ်ႇဝိၼ်းၼႆႉၶႃႈၼေႃႈ ၶဝ်ႁဵတ်းသင်ၼႆ ဢၼ်မိူဝ်ႈၵၼ်ႈၼၼ်ႉပဵၼ်မၢၵ်ႇပၵ်းၶႃႈၼေႃႈ ၵူၺ်းၵႃႈ ၶဝ်ႁဵတ်းပုင်ႇႁၢင်ႈဢၼ်ၼႆႉၶႃႈ ႁဵတ်းပုင်ႇႁၢင်ႈဢၼ်ၼႆႉသေယဝ်ႉလႄႈ သမ်ႉႁဵတ်းသင်ၼႆ ဢဝ်ၾႆးသႂ်ႇဝႆႉၵႃႈၼႂ်းမၼ်း ႁႂ်ႈလႅင်းလႅင်းၶႃႈၼေႃႈ။ ဢၼ်ၼႆႉ ပုၼ်ႈတႃႇ ႁေႃးလူဝ်ႇဝိၼ်းၶႃႈ ႁေႃးလူဝ်ႇဝိၼ်း။ ၼင်ႇႁိုဝ်တၵ်းတေ ဢၼ်လႅင်းၼႂ်းမၢၵ်ႇပၵ်းၼႆႉ တေလႆႈႁၼ်ၼႆ ၸဝ်ႈမၼ်းၼႆႉ တေလႆႈႁဵတ်းသင်ၼႆ ပီႈမူၼ်း ပႂ်ႉလူၺ်ႈယႃႇပီႈၼေႃႈ။ ၸဝ်ႈမၼ်းၼႆႉ မၼ်းတေလႆႈႁဵတ်းသင်ၼႆ မၼ်းတေလႆႈဢဝ်မဵတ်ႉ ဢၼ်ၼႂ်းမၼ်းမီးဝႆႉ မဵတ်ႉၸိူဝ်းၼၼ်ႉၶႃႈ မၼ်းတေလႆႈထုပ်ႉပႅတ်ႈၼေႃႈ မၼ်းလႆႈထိၼ်းလီလီငၢမ်းငၢမ်းသေယဝ်ႉလႄႈ မၼ်းလႆႈထုပ်ႉပႅတ်ႈမဵတ်ႉမၼ်းၼေႃႈ မၼ်းလႆႈထုပ်ႉဢွၵ်ႇပႅတ်ႈမဵတ်ႉမၼ်းသေယဝ်ႉလႄႈ ႁႂ်ႈမၼ်းၼေႃႈ ပဵၼ်ၵလူင်ၵႂႃႇယဝ်ႉ ၵႃႈၼႂ်းမၼ်းပဵၼ်ၵလူင်ၵႂႃႇယဝ်ႉ တၢင်ႇၵႂႃႇ ဢဝ်လႅင်းသႂ်ႇၶႃႈ ဢဝ်ၾႆးသႂ်ႇၵႃႈၼႂ်းမၼ်း တၢင်ႇတေလႅင်းၶႃႈၼေႃႈ။ ယၢမ်းၼႆႉ ၶရိတ်ႉယၢၼ်ႇႁဝ်းၶႃႈ ၸူဝ်ႈတႃႇဢသၢၵ်ႈၶရိတ်ႉယၢၼ်ႇႁဝ်းၶႃႈၵေႃႈ ႁဝ်းၶႃႈလူဝ်ႇမႄးႁႅၼ်းႁူဝ်ၸႂ်ႁဝ်းၶႃႈ မိူၼ်ၸိူင်ႉၼင်ႇၼၼ်ၶႃႈ။ ၵႃႈၼႂ်းႁဝ်းၶႃႈၼႆႉ မၼ်းမီးဝႆႉမဵတ်ႉၽၼ်းသင်ၼႆ မၼ်းမဵတ်ႉၽၼ်းဝႃႈ မႃႇၼႃႉၼေႃႈ ၸႂ်မႃႇၼႃႉ တၢင်းဢၼ်ဢမ်ႇလီဢမ်ႇငၢမ်း တၢင်းဢၼ်ယႃႉ ဢၼ်ၵႃႈၼႂ်းဝႆႉ မီးဝႆႉၶႃႈၼေႃႈ မီးဝႆႉၶႃႈ။ ႁဝ်းၶႃႈလူဝ်ႇလႆႈႁဵတ်းသင်ၼႆ ႁဝ်းလူဝ်ႇလႆႈၶၢမ်ႇဢဝ်မဵတ်ႉၼၼ်ႉဢွၵ်ႇၶႃႈ။ ပေႃးဢဝ်မဵတ်ႉၼၼ်ႉဢွၵ်ႇယဝ်ႉ သေဢမ်ႇၵႃး ႁဝ်းလႆႈၶၢမ်ႇတၢင်းဢၼ်ထိၼ်းၶႃႈၼေႃႈ ႁဝ်းလႆႈၶၢမ်ႇတၢင်းဢၼ်ထိၼ်းသေယဝ်ႉ ဢဝ်ဢၼ်လႅင်းသႂ်ႇဝႆႉၶႃႈၼေႃႈ။ ၵွပ်ႈၼၼ်လႄႈ ၸူဝ်ႈတႃႇဢသၢၵ်ႈႁဝ်းၶႃႈ ၶရိတ်ႉယၢၼ်ႇၼႆႉ ၼင်ႇႁိုဝ်ဢၼ်လႅင်း ၽြႃးပဵၼ်ၸဝ်ႈၶႃႈ ၸဝ်ႈယေႇသု တၵ်းတေလႅင်းၼႂ်းႁူဝ်ၸႂ်ႁဝ်းၶႃႈၼၼ်ႉႁိုဝ် ႁဝ်းၶႃႈလူဝ်ႇဢဝ်မႃးႁူဝ်ၸႂ်ႁဝ်းၶႃႈ ႁဵတ်းဢႅမ်ႇတီႇဝႆႉၶႃႈ။ ဢမ်ႇလႆႈမီးသင်ၵႃႈၼႂ်းၶႃႈ။ ႁဝ်းလႆႈလူဝ်ႇလႆႈပိုတ်ႇပႅတ်ႈမူတ်း ပေႃးႁဝ်းလႆႈဢႅမ်ႇတီႇၼႂ်းႁူဝ်ၸႂ်ႁဝ်းၶႃႈ။ ႁဝ်းလႆႈပိုတ်ႇပႅတ်ႈမူတ်းမူတ်းယဝ်ႉ တၢင်ႇၵႂႃႇ ဝိၺိၺ်ႇဢၼ်ပဵၼ်ဢၼ်လႅင်း ၽြႃးပဵၼ်ၸဝ်ႈၼႆႉ တေမႃးလႅင်းၼႂ်းႁဝ်းၶႃႈယူႇၼေႃႈ။ ၵွပ်ႈၼႆလႄႈ မိူဝ်ႈၼႆႉၼေႃႈ ၼင်ႇႁိုဝ်တၢင်းဢၼ်ၽြႃးပဵၼ်ၸဝ်ႈမႄးႁႅၼ်းပၼ်ႁဝ်းၶႃႈ ၼင်ႇႁိုဝ်ႁဝ်းၶႃႈပေႃးတေႁၼ်ပုင်ႇႁၢင်ႈၽြႃးပဵၼ်ၸဝ်ႈ ၼင်ႇႁိုဝ်မိူၼ်ၸိူင်ႉၼင်ႇၸဝ်ႈၶႃႈ ၸဝ်ႈယေႇသု သင်ႇသွၼ်ႁဝ်းၶႃႈဝႃႈ သူပဵၼ်ဢၼ်လႅင်းလေႃးၵဢေႃႈၼႆ ႁဝ်းလႆႈလႅင်းၼႂ်းႁဝ်းသေလႄႈ တၵ်းတေလႅင်းဢွၵ်ႇၵႂႃႇၵႃႈၼွၵ်ႈၼႆ ႁဝ်းၶႃႈတေလႆႈႁဵတ်းသင်ၼႆ တၢင်းဢၼ်ဢမ်ႇလီဢမ်ႇငၢမ်းၵႃႈၼႂ်းႁဝ်းၶႃႈၸိူဝ်းၼႆႉ ႁဝ်းၶႃႈလူဝ်ႇလႆႈဢဝ်ဢွၵ်ႇပႅတ်ႈမူတ်းမူတ်းၶႃႈ။ ပေႃးႁဝ်းၶႃႈဢမ်ႇဢဝ်ဢွၵ်ႇပႅတ်ႈမူတ်းမူတ်းၸိုင် ဢၼ်လႅင်းဝိၺိၺ်ႇၽြႃးပဵၼ်ၸဝ်ႈၼႆႉ ဢမ်ႇမႃးၼႂ်းႁဝ်းၶႃႈလႆႈၶႃႈၼေႃႈ။ ဢမ်ႇမႃးၵိင်းဝၵ်ႈၼႂ်းႁဝ်းၶႃႈလႆႈ မၼ်းဢမ်ႇလႅင်းလႆႈၵႃႈတီႈၽၢႆႇၼႃႈၵူၼ်းၶႃႈ။ ၵွပ်ႈၼႆလႄႈ မိူဝ်ႈၼႆႉ ၼင်ႇႁိုဝ်ႁဝ်းၶႃႈတၵ်းတေပဵၼ်ပုင်ႇႁၢင်ႈၽြႃးပဵၼ်ၸဝ်ႈ ဢၼ်လႅင်းမိူၼ်ၼေႃႈ မိူဝ်ႈဢၼ်ပိူၼ်ႈႁၼ်ႁဝ်းၶႃႈၼၼ်ႉ ၼင်ႇႁိုဝ်ပိူၼ်ႈဝႃႈတေလႆႈႁၼ်ၸဝ်ႈၶႃႈ ၸဝ်ႈယေႇသုၼၼ်ႉၸိုင် ႁဝ်းၶႃႈလူဝ်ႇမႄးႁူဝ်ၸႂ်ႁဝ်းၶႃႈ ပိုတ်ႇပၼ်ႁူဝ်ၸႂ်ႁဝ်းၶႃႈမူတ်းမူတ်း။ ႁဝ်းလူဝ်ႇလႆႈဝုၼ်ႇၶၢမ်ႇဢၼ်ၸဝ်ႈၶႃႈ ဢဝ်ႁဝ်းၶႃႈၼေႃႈ ဢဝ်ဢွၵ်ႇပႅတ်ႈ တၢင်းဢၼ်ႁဝ်းၶႃႈၸႂ်မႃႇၼႃႉႁႃႉ တၢင်းဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉႁႃႉ ႁဝ်းၶႃႈလူဝ်ႇဝုၼ်ႇၶၢမ်ႇ ႁႂ်ႈမၼ်းဢဝ်ဢွၵ်ႇၼေႃႈ။ ႁဝ်းၶႃႈတေမၢင်ၽွင်ႈမၢင်ပွၵ်ႈၵေႃႈ မၼ်းတေၸဵပ်းၸႂ်ယူႇၼေႃႈ မၼ်းတေတၢင်းဢၼ်လီၸဵပ်းၸႂ်ယူႇ။ ၵူၺ်းၵႃႈ ဢၼ်ၸိူဝ်းၼႆႉ ၵွပ်ႈသင်ၼႆ ၼင်ႇႁဝ်းၶႃႈ ပႆႇယုမ်ႉသေလႄႈၼေႃႈ မိူၼ်ဢၼ်မၢၵ်ႇပၵ်းၼၼ်ႉၶႃႈၼေႃႈ ယုမ်ႉသေလႄႈ ပၼ်ဢၼ်လႅင်းတီႈပိူၼ်ႈလႆႈၼၼ်ႉၼေႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈ သုမ်းတိုဝ်းႁဝ်းၶႃႈယူႇ မႄးႁႅၼ်းႁဝ်းၶႃႈယူႇၼႆၼေႃႈ။ မိူဝ်ႈၼႆႉ ၶႂ်ႈပၼ်ဢၼ်ပၼ်ႁႅင်းယူႇၼေႃႈ။ ၵွပ်ႈၼႆလႄႈ ၶႃႈၶႂ်ႈပၢတ်ႈၼႂ်းၵျၢမ်းသႃႇလမ်ႇ ၵၼၢၼ်းလူင် 18 ၵၼၢၼ်းဢွၼ်ႇ 28 ဢိတ်းၼိုင်ႈၶႃႈ။ ၸဝ်ႈႁဝ်း တႆႈဝၢၼ်ႇၾႆးတဵၼ်းၶႃႈၸဝ်ႈတီႈၶႃႈလႄႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈၶႃႈၸဝ်ႈ ႁႂ်ႈလပ်းသိင်ႇၶႃႈၸဝ်ႈ လႅင်းတီႈၶႃႈဢေႃႈ ၼေႃႈ။ ၸဝ်ႈၶႃႈ ၸဝ်ႈယေႇသု ဢဝ်ဝၢၼ်ႇၽႆးတဵၼ်ႈ ဢၼ်ဝႃႈ ၸဝ်ႈၶႃႈၸဝ်ႈယေႇသု ဢၼ်ဝႃႈ ဝိၺိၺ်ႇၽြႃးပဵၼ်ၸဝ်ႈ ဢၼ်လႅင်းၼႆႉၼေႃႈ ႁဵတ်းသင်ၼႆ တႆႈဝႆႉၵႃႈတီႈၼႂ်းႁဝ်းၶႃႈဢႃႈ ၵႃႈတီႈၼႂ်းႁဝ်းၶႃႈၼေႃႈ တႆႈဝႆႉၵႃႈတီႈၼႂ်းႁဝ်းၶႃႈ။ ၼင်ႇႁိုဝ်တေတႆႈဝႆႉၵႃႈတီႈၼႂ်းႁဝ်းၶႃႈၼၼ်ႉဝႃႈ ၽြႃးပဵၼ်ၸဝ်ႈႁဝ်းၶႃႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈၼၼ်ႉဝႃႈ ဢဝ်တၢင်းဢၼ်လပ်းသိင်ႇၸိူဝ်းၼၼ်ႉဝႃႈ တၢင်းဢၼ်လပ်းသိင်ႇ ဢၼ်ပိၵ်ႉဝႆႉၼႂ်းႁူဝ်ၸႂ်ႁဝ်းၶႃႈၸိူဝ်းၼၼ်ႉ ဢဝ်ဢွၵ်ႇယဝ်ႉသေ ယဝ်ႉသေလႄႈဝႃႈ ဢဝ်ဢၼ်လႅင်းမၼ်းၼႆႉ လႅင်းၼႂ်းႁဝ်းၶႃႈယူႇၼႆ ၸဝ်ႈသႃႇလမ်ႇၼႆႉ မၼ်းယုၵ်ႉယွင်ႈၽြႃးပဵၼ်ၸဝ်ႈ။ ၼင်ႇႁိုဝ် မၼ်းၵေႃႈဝူၼ်ႉၶၢမ်ႇဝႃႈ ဢၼ်လႅင်းမၼ်း ႁႂ်ႈလႆႈလႅင်းၵႃႈတီႈပိူၼ်ႈၼၼ်ႉ မၼ်းၸႂ်ႈမၼ်းႁဵတ်းၼေႃႈ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈ ဢၼ်လႅင်းၽြႃးပဵၼ်ၸဝ်ႈထွင်ႇဝႆႉၼႂ်းမၼ်းၼႆ မၼ်းဝူၼ်ႉၶၢမ်ႇၼၼ်ႉၸိုင် မိူဝ်ႈၼႆႉၵေႃႈ ႁဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ ဝူၼ်ႉၶၢမ်ႇ ႁႂ်ႈဢၼ်လႅင်းၽြႃးပဵၼ်ၸဝ်ႈ လႅင်းၼႂ်းႁဝ်းၶႃႈ ႁႂ်ႈပိူၼ်ႈပေႃးလႆႈႁၼ် ပုင်ႇႁၢင်ႈၽြႃးပဵၼ်ၸဝ်ႈ ၵႃႈတီႈၼႂ်းႁဝ်း ဢၼ်လႅင်းၵႃႈတီႈၼႂ်းႁဝ်းသေၵမ်းၼႆ ၵဝ်ၶႃႈၶႂ်ႈပၼ်ဢၼ်ပၼ်ႁႅင်းယူႇ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။